လွင်ႈဝႆႉဝၢင်းတူဝ်။ ဝၢႆးသေၶၢမ်ႇပတိၺ်ႇၺၢၼ်ႇယဝ်ႉ တေသိုပ်ႇၼင်ႈယၵ်ႉၵၢၼ်တြႃးၼႆ ယေႃးၵီႇႁဝ်းၶဝ် ဢွၼ်ၵၼ်မႄးတူဝ်မႄးၶိင်း ႁႂ်ႈၶႅမ်ႉလႅပ်ႈလီငၢမ်းၵႂႃႇ။ ၸိူဝ်းၶႂ်ႈၼင်ႈၶႂၢႆႇၶူတ်ႇၼႆၵေႃႈ ၼင်ႈၶႂၢႆႇၶူတ်ႇ၊ ၸိူဝ်းၶႂ်ႈၼင်ႈၶုပ်ႉၶဝ်ႇၼႆၵေႃႈ ၼင်ႈၶုပ်ႉၶဝ်ႇၵႂႃႇ။ မိူဝ်ႈႁဝ်းၼင်ႈၶႂၢႆႇၶူတ်ႇၼၼ်ႉ ပေႃးႁဝ်းဢမ်ႇယၢမ်ႈ ယႃႇပေဢဝ်တိၼ်ႁဝ်းၶီႇၵၼ်၊ ယႃႇပေဢဝ်တဵင်ၵၼ်၊ ဢဝ်ဝႆႉသွၼ်ႈၼႃႈသွၼ်ႈလင်ၵၼ်ၵႂႃႇ။ မိုဝ်းသွင်ၽႃႇၵေႃႈ ဢဝ်ဝႆႉသွၼ်ႉၵၼ်၊ ၽႃႇမိုဝ်းၶွၼ်သၢႆႉ ဝႆႉၽၢႆႇတႂ်ႈ၊ ၽႃႇမိုဝ်းၶွၼ်ၶႂႃ တၢင်ႇသွၼ်ႉသႂ်ႇၽၢႆႇၼိူဝ်သေ ႁူဝ်မႄႈမိုဝ်းႁဝ်း တေႃႇတႄႉဢဝ်ထိၵၼ်ဝႆႉ၊ ယႃႇပေတဵၵ်းၵၼ်ဝႆႉ။ မႄးဝႆႉဢႅဝ်ႁဝ်း ဢႅင်ႁဝ်း ၵွၵ်းႁူဝ်ႁဝ်း တူဝ်ႁဝ်း ပွတ်းၼိူဝ် ႁႂ်ႈမၼ်းသိုဝ်ႈသိုဝ်ႈ။ ယႃႇပေႁႅင်ႉၵူမ်ႈၽႅဝ်၊ ယႃႇပေႁႅင်ႉလႅင်ႈသႅင်ႈ ယိတ်ႈၼႃၽႅဝ်၊ ဝႆႉႁႂ်ႈမၼ်းတိုၵ်ႉသၢင်ႇထုၵ်ႇ။ ပေႃးယဝ်ႉၵေႃႈ လပ်းတႃ။ မိူဝ်ႈလပ်းတႃၼၼ်ႉ ယႃႇပေလပ်းၵႅၼ်ႇ၊ ယႃႇပေလပ်းႁႅင်း၊ တေႃႇတႄႉလပ်း မိူၼ်ၸိူင်ႉၼင်ႇ ႁဝ်းတေၶဝ်ႈၽႃႈၼွၼ်းသေ ဢမ်ႇလူဝ်ႇတူၺ်းဢႃႇယုင်ႇသင်ယဝ်ႉ။ လွင်ႈဝႆႉဝၢင်းၸႂ်။ ပေႃးလပ်းတႃယဝ်ႉၼႆၵေႃႈ ႁဝ်းတေလႆႈတႅပ်းတတ်းၼႂ်းၸႂ်ႁဝ်းဝႃႈ တူဝ်ၶၼ်ႇထႃႇၼႆႉ ႁဝ်းဢဝ်လူႇတၢၼ်းပၼ်ၽြႃးပဵၼ်ၸဝ်ႈ ၼႂ်းၽွင်းယၢမ်းႁဝ်းၼင်ႈယၵ်ႉၵၢၼ်တြႃးၼႆႉ ၼႆသေၵမ်း။ ဢဝ်ထမ်ႇမႃႇၼုထမ်ႇမပတိပတ်ႉသေ ပူႇၸေႃႇၽြႃးပဵၼ်ၸဝ်ႈၼႆ ပွင်ႇၸႂ်ၸိူင်ႉၼႆသေ ႁဝ်းႁဵတ်းၵၢၼ်တြႃးဝိပသ်သၼႃႇၼႆၵေႃႈ မၼ်းလေႃးလႄးၵၼ်သဵင်ႈသဵင်ႈယဝ်ႉ။ ၵၢၼ်သၢမ်ပိူင်။ ၵၢၼ်တႃႇၼၵေႃႈဢမ်ႇၽႃႈ၊ ၵၢၼ်သီႇလၵေႃႈဢမ်ႇၽႃႈ၊ ၵၢၼ်ၽႃႇဝၼႃႇၵေႃႈဢမ်ႇၽႃႈ။ ႁဝ်းၽႅဝ်မႃးတီႈပၢင်တြႃးၼႆႉ ႁဝ်းမႃးလူႇတၢၼ်းၼႆ ၵၢၼ်တႃႇၼၵေႃႈပႃးယဝ်ႉ။ လိူဝ်သေၼႆႉဢမ်ႇၵႃး ဢၼ်ႁဝ်းဢဝ်ယုၵ်ႈၼၢမ်ႇသွင်ပႃးႁဝ်း လူႇတၢၼ်းပၼ်တမ်ႈတီႈၽြႃးပဵၼ်ၸဝ်ႈၼႆႉ ပဵၼ်ဢသတ်ႉတတႃႇၼၼႆ တႃႇၼၵေႃႈပႃးယဝ်ႉ။ ႁဝ်းသမ်ႉယူႇၼႂ်းသိၼ်ပႅတ်ႇ မၼ်ႈၵိုမ်းဝႆႉလႄႈ သီႇလၵေႃႈပႃးယဝ်ႉ။ ႁဝ်းသမ်ႉႁဵတ်းဝိပသ်သၼႃႇၼႆ ၽႃႇဝၼႃႇၵေႃႈပႃးယဝ်ႉ။ ယွၼ်ႉၼၼ်လႄႈ ၵူၼ်းႁဵတ်းၵၢၼ်တြႃးဝိပသ်သၼႃႇၼႆႉ ပွင်ႇဝႃႈ မၼ်းႁဵတ်းယဝ်ႉၵၢၼ်တင်းသၢမ်ပိူင်ၼႆယဝ်ႉ။ ၸၵ်းၽႄယုၵ်ႈၼၢမ်ႇ။ ပေႃးဝႃႈလူႇတူဝ်ၸႂ်ယဝ်ႉၼႆၵေႃႈ ႁဝ်းတေလႆႈၶိုၼ်းမီးၺၢၼ်ႇႁူႉႁၼ် ၼၢမ်ႇလႄႈယုၵ်ႈ၊ မေႃတတ်းတွၼ်ႈလႆႈ ၼၢမ်ႇလႄႈယုၵ်ႈ။ ၵႂၢမ်းပႃႇလိတႄႉဝႃႈ ၼႃႇမရူႇပပရိတ်ႉသေႇတၺႃႇၼ၊ ၺၢၼ်ႇဢၼ်မေႃၸၵ်းၽႄလႆႈ ယုၵ်ႈၼၢမ်ႇ။ ဢၼ်ၼႆႉပွင်ႇဝႃႈ ႁႂ်ႈပၢၵ်ႈပႅတ်ႈ သၽေႃးပိင်ႇၺၢပ်ႈ။ ႁဝ်းတေႁဵတ်းၵၢၼ်တြႃးဝိပသ်သၼႃႇၼႆႉ ဢၼ်လမ်ႇလွင်ႈသေပိူၼ်ႈ ပိူင်ၶိုၵ်ႉလူင်မၼ်း တေလႆႈပၢၵ်ႈပႅတ်ႈ ပိင်ႇၺၢပ်ႈဢွၼ်တၢင်းယဝ်ႉ။ ပိင်ႇၺၢပ်ႈတၼ်ႇ ထပ်ႉပိတ်ႉတႂႃႇ ဢၼိၵ်ႉၸႃႇတိ ဢႃႇၵႃႇရေႇၼ ဝိဝိထမ်ႇ ပသ်သတိတိ ဝိပသ်သၼႃႇ။ တေလႆႈပၢၵ်ႈပႅတ်ႈ သၽေႃးပိင်ႇၺၢပ်ႈသေ ယၵ်ႉတူၺ်းသၽေႃး ဢၼိၵ်ႉၸ တုၵ်ႉၶ ဢၼတ်ႉတၼၼ်ႉ ႁွင်ႉဝႃႈ ၵၢၼ်တြႃးဝိပသ်သၼႃႇယဝ်ႉ။ တႃႇတေပၢၵ်ႈပႅတ်ႈပိင်ႇၺၢပ်ႈၼၼ်ႉ ႁဝ်းသမ်ႉတေလႆႈပွင်ႇၸႂ် သၽေႃးပရမၢတ်ႈဢွၼ်တၢင်းယူႇ။ သၽေႃးပရမၢတ်ႈ ဢၼ်ပဵၼ်ယူႇတႄႉ မီးယူႇတႄႉ သၽေႃးတြႃး ဢၼ်တႄႉတႄႉမၼ်းၼၼ်ႉ ယွၼ်ႉပိင်ႇၺၢပ်ႈ ႁူမ်ႇတူမ်ႈမၼ်းဝႆႉလႄႈ ႁဝ်းၸင်ႇဢမ်ႇႁၼ်သၽေႃးပရမၢတ်ႈယဝ်ႉ။ သၽေႃးပရမၢတ်ႈသီႇပိူင်။ သၽေႃးပရမၢတ်ႈၼႆႉ ပဵၼ်သင်လႃႇ။ ၸိတ်ႉတံ ၸေႇတသိကံ ရူႇပံ ၼိပ်ႉပႃႇၼမိတိ သပ်ႉပတႃႇ။ ၼိုင်ႈ ၸႂ်၊ သွင် ၸေႇတသိတ်ႉ၊ သၢမ် ရုပ်ႈ၊ သီႇ ၼိပ်ႉပၢၼ်ႇ ၼႆ ပဵၼ်ပရမၢတ်ႈသီႇပႃး။ ပုၵ်ႉၵူဝ်ႇဢၼ်ႁဵတ်းၵၢၼ်တြႃး ဝိပသ်သၼႃႇၼႆႉ တေလႆႈၶဝ်ႈၸူး ၼႂ်းသၽေႃးပရမၢတ်ႈယူႇ။ ၼႂ်းၵႃႈပရမၢတ်ႈသီႇပိူင်ၼႆႉ ၼိပ်ႉပၢၼ်ႇဢၼ်ဝႃႈၼၼ်ႉ ႁဝ်းပႆႇႁွတ်ႈလႄႈ ႁဝ်းဢမ်ႇပႆႇဢဝ်ၵွၼ်ႇ။ ပေႃးၼႆ ၵိုတ်းသၢမ်ပိူင်၊ ၼႂ်းသၢမ်ပိူင်ၼၼ်ႉ စိတ်တံ စေတသိကံ ရူပံ၊ ၸႂ်သေ ၸေတသိၵ်ႈသေ ရုပ်ႈယဝ်ႉ။ ၸေတသိၵ်ႈဢၼ်ဝႃႈၼၼ်ႉ တင်းၸႂ်သေ မၼ်းႁူမ်ႈပဵၼ်ႁူမ်ႈလူႉၸွမ်းၵၼ်။ ဢေၵုပ်ႉပႃႇတႃႇ ၼိရေႃးထႃႇၸ ဢေၵႃႇရမ်ႇမၼဝတ်ႉထုၵႃႇ။ ၸေတသိၵ်ႈၼႆႉ တင်းၸႂ်သေ ႁူမ်ႈပဵၼ်ႁူမ်ႈလူႉလူၺ်ႈၵၼ်လႄႈ ၸေတသိၵ်ႈၼၼ်ႉၵေႃႈ ႁဝ်းသွၼ်ႇဝႃႈ ၶဝ်ႈပဵၼ်ၼႂ်းၸႂ်ၼႆလႆႈယူႇ။ ပေႃးၼၼ် ၼႂ်းသၽေႃးပရမတ်ႉသီႇပႃးၼႆႉ ႁဝ်းယေႃးၵီႇ တေလႆႈဢဝ်သွင်ဢၼ်ၵူၺ်း။ ဢၼ်ၼၼ်ႉပဵၼ်သင်လႃႇ၊ ၼႃႇမရူႇပမ်ႇၼႆၵေႃႈလႆႈ၊ ၸိတ်ႉတရူႇပၼႆၵေႃႈလႆႈ။ ၸႂ်လႄႈရုပ်ႈ ပေႃးဢဝ်ၵႂၢမ်းတႆးႁဝ်းဝႃႈၸိုင် တူဝ်လႄႈၸႂ်ၼႆသေ မီးသွင်ပိူင်ၼႆႉၵူၺ်းယဝ်ႉ။ ၼႆႉႁွင်ႉဝႃႈ ၼႃႇမရူႇပပရိတ်ႉသေႇတၺၢၼ်ႇ။ ၺၢၼ်ႇဢၼ်တႅပ်းတတ်းႁူႉထိုင် ၼၢမ်ႇလႄႈရုပ်ႈ၊ ၼၢမ်ႇရုပ်ႈတူဝ်ၸႂ်ၼႆႉ ပဵၼ်တႄႉမီးတႄႉယဝ်ႉ။ ၼၢမ်ႇရုပ်ႈႁဵတ်းႁိုဝ်ပဵၼ်မႃး။ ၵမ်းၼႆႉ တူဝ်ၸႂ်သွင်ပိူင်ၼႆႉ မၼ်းသမ်ႉႁဵတ်းႁိုဝ်ပဵၼ်မႃးၼႆ ႁဝ်းၵေႃႈတေလႆႈႁူႉၸၵ်းလွင်ႈတၢင်းမၼ်းယူႇ။ မၼ်းဢမ်ႇၸႂ်ႈၽႃႉၽၢၼ်ႇၽီပူင်၊ ဢမ်ႇၸႂ်ႈၽြႃးလူင်ထႃႇဝရႃႉ ၽၢၼ်ႇသၢင်းမႃး။ မၼ်းပဵၼ်မႃးယွၼ်ႉလူၺ်ႈႁေႇတုၽလ၊ ယွၼ်ႉလူၺ်ႈႁဵတ်ႇၽူၼ်၊ ယွၼ်ႉလူၺ်ႈဢၵျွင်းဢၵျူဝ်း။ ၵၢမ်ႇဝၼ်းလင်ႁဝ်းလႆႈႁဵတ်းမႃး တႃႇပဵၼ်ရုပ်ႈၼၢမ်ႇၵူၼ်းလႄႈ ၸင်ႇတေလႆႈမႃးပဵၼ်ရုပ်ႈၼၢမ်ႇၵူၼ်းယဝ်ႉ။ ႁဝ်းတေလႆႈပွင်ႇၸႂ် ၵၢမ်ႇဢွၼ်ပဵၼ် ပဵၼ်လူၺ်ႈဢၵျွင်းဢၵျူဝ်း။ ပေႃးပွင်ႇၸႂ်ၸိူင်ႉၼႆ ၼႆႉပဵၼ် ပိတ်ႉသယပရိၵ်ႉၵႁၺၢၼ်ႇယဝ်ႉ။ သၽေႃးရုပ်ႈၼၢမ်ႇ ၼႂ်းၵႃႈ ရူႇပၶၼ်ႇထႃႇ၊ ဝေႇတၼၶၼ်ႇထႃႇ၊ သၺ်ႇၺၶၼ်ႇထႃႇ၊ သင်ႇၶႃႇရၶၼ်ႇထႃႇ၊ ဝိၺၢၼ်ႇၼၶၼ်ႇထႃႇ၊ ၶၼ်ႇထႃႇႁႃႈပိူင်ၼႆႉ ပေႃးမႃးႁုပ်ႈတူၺ်း မၼ်းပဵၼ်ရုပ်ႈၼၢမ်ႇသွင်ပိူင်ၼၼ်ႉယဝ်ႉ။ ၵူၺ်းၵႃႈ သၽေႃးလၵ်ႉၶၼႃႇၶဝ် သမ်ႉမီးၸိူင်ႉႁိုဝ်၊ တူဝ်ႁဝ်းၼႆႉ သၽေႃးမၼ်းသမ်ႉပဵၼ်ႁိုဝ်။ ရူႇပၶၼ်ႇထႃႇ ဢၼ်ပဵၼ်တူဝ်ႁဝ်းၼႆႉ သၽေႃးမၼ်းသမ်ႉပဵၼ်ႁိုဝ် ပေႃးၼႆ ရုပ်ႉပတိတိ ရူႇပမ်ႇ မၼ်းမေႃလူႉ မေႃလႅဝ် မၼ်းဢမ်ႇမၼ်ႈၵိုမ်း တူင်ႉတွတ်ႇ ၼဵတ်းသၢၼ်ႇ ၵွႆႁၢႆ လႅဝ်ၽႅဝ်ႉ ဢမ်ႇမၼ်ႈဢမ်ႇတဵင်ႈ ၼႆႉပဵၼ်သၽေႃးရုပ်ႈတြႃး။ ယွၼ်ႉပိူဝ်ႈ မၼ်းဢမ်ႇမၼ်ႈဢမ်ႇတဵင်ႈလႄႈ ယေႃးၵီႇၶဝ် မိူဝ်ႈၵႆႈႁဝ်းၼင်ႈၵွင်ယွင်ႇ ၼင်ႈငွမ်သေ ၶၢမ်ႇပတိၺိၺ်ႇ ထိုင်တီႈႁဝ်းၶိုၼ်းမႃးမႄး ၼင်ႈတႅတ်ႈၼႆ ၼႂ်းၽႃႇတိၼ်ႁဝ်းၼၼ်ႉ သၢၼ်ႇၽိၼ်ႈၽိၼ်ႈၽွၼ်ႈၽွၼ်ႈ မွၼ်ႇယႅပ်ႈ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  ၼဵတ်းထိတ်းထိတ်းထွတ်းထွတ်း ၵႅၼ်ႇၸိတ်းၸိတ်းၸွတ်းၸွတ်း ပိုဝ်းပွၵ်ႇၼဵတ်းသၢၼ်ႇယူႇ။ သၽေႃးသၢၼ်ႇၽိၼ်ႈၽိၼ်ႈၽွၼ်ႈၽွၼ်ႈ တူင်ႉယွပ်ႈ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 ယူႇၸိူဝ်းၼၼ်ႉ ပဵၼ်သင်လႃႇ။ ဢၼ်ၼၼ်ႉပဵၼ်ရုပ်ႈတြႃး သၽေႃးတူဝ်ႁဝ်း လူႉလႅဝ်တႅၵ်ႇယၢႆႈ ဢမ်ႇမၼ်ႈဢမ်ႇၵိုမ်းၼႆ မၼ်းၼႄပၼ်သၽေႃးလၵ်ႉၶၼႃႇမၼ်းယူႇယဝ်ႉ။ ၸင်ႇဝႃႈ ႁဵတ်းၵၢၼ်တြႃးၼႆႉ ႁဝ်းတေလႆႈႁႃသၽေႃးမၼ်းၵူၺ်း။ သၽေႃးပဵၼ် သၽေႃးလူႉ သၽေႃးပဵၼ်ၽႂ် လူႉၽႂ် ႁဝ်းတေလႆႈႁႃယၵ်ႉၸွမ်းဢၼ်ၼႆႉယဝ်ႉ။ ဢၼ်ၼႆႉ မၼ်းၼႄဝႃႈ ရုပ်ႈတြႃးၼႆႉ မေႃလူႉၼႆယဝ်ႉ။ လူႉလႅဝ်လႅၵ်ႈလၢႆႈ တႅၵ်ႇယၢႆႈ ဢမ်ႇမၼ်ႈဢမ်ႇၵိုမ်းၼႆႉ တူၺ်းဢဝ်တီႈၽႃႇတိၼ် ယေႃးၵီႇၶဝ်လႃႈ။ လူႉလူႉလႅဝ်လႅဝ်ဝႆႉ။ ဢၼ်လူႉလႅဝ်ၼႆႉ ပဵၼ်ရုပ်ႈတြႃး၊ ဢၼ်ၸွမ်းႁူႉၼႆႉၼႃႇ သမ်ႉပဵၼ်သင်လႃႇ၊ ပဵၼ်ၼၢမ်ႇတြႃး။ ၼၢမ်ႇၸႂ်ႁဝ်းၼႆႉ သၽေႃးမၼ်းပဵၼ်ႁိုဝ်။ ၼၢမ်ႇၼႆႉ လၵ်ႉၶၼႃႇမၼ်း မီးသီႇပိူင်။ ၼိုင်ႈ ဝေႇတၼၶၼ်ႇထႃႇ။ ပေႃးဝႃႈ ရုပ်ႈတြႃးႁဝ်းၼၼ်ႉ လူႉလႅဝ်ၼႆၵေႃႈ မၼ်းပဵၼ်တၢမ်ႇၸဵပ်းဢွၼ်ႇမၼ်း မႃးၶူမ်းလိတ်းလိတ်းလွတ်းလွတ်း သႅပ်ႇၽိတ်ႉၽိတ်ႉၽွတ်ႉၽွတ်ႉ မႆႈဝီႈဝီႈဝေႃႈဝေႃႈ ၵႅၼ်ႇၸိတ်းၸိတ်းၸွတ်းၸွတ်း လဵတ်းထိတ်းထိတ်းထွတ်းထွတ်း ၼိုင်ယိုၵ်းယိုၵ်း ၼိုင်ယွၵ်းယွၵ်းယႅၵ်းယႅၵ်း ဢၼ်မၼ်းတူင်ႉၼိုင်ယူႇၸိူဝ်းၼၼ်ႉသေ ပဵၼ်တၢမ်ႇဝႆႉၼၼ်ႉ မၼ်းပဵၼ်ဝေႇတၼႃႇဢွၼ်ႇ ဝေႇတၼႃႇဢိတ်းယဝ်ႉ။ သွင် သၺ်ႇၺၶၼ်ႇထႃႇ။ ဢၼ်ႁူႉၸၵ်းဝႃႈ ဝေႇတၼႃႇဢွၼ်ႇ ဝေႇတၼႃႇဢိတ်းၸိူဝ်းၼႆႉသေ ပွင်ႇၸႂ်ဝႃႈ ဝေႇတၼႃႇၸိူဝ်းၼႆႉ လူႉလႅဝ်လႅၵ်ႈလၢႆႈ။ သၺ်ႇၺႃႇၼႆႉ မၼ်းႁူႉဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵတ်း ၼႆႉပဵၼ်သၽေႃး သၺ်ႇၺၶၼ်ႇထႃႇယဝ်ႉ။ ယွၼ်ႉၼၼ် ၸႂ်ႁဝ်းထႅင်ႈဢၼ်ၼိုင်ႈ လၵ်ႉၶၼႃႇမၼ်း သမ်ႉမေႃတွင်းဝႃႈ မၼ်းတွင်းဝႆႉဝႃႈ ၼႆႉၶူမ်း ၼႆႉၵၢႆး ၼႆႉသႅပ်ႇ ၼႆႉၼဵတ်း ၼႆႉသၢၼ်ႈ၊ မၼ်းတွင်းဝႆႉသၽေႃးၸိူဝ်းၼႆႉ။ ၼႆႉပဵၼ်သၽေႃးၸႂ်မဵဝ်းၼိုင်ႈ မေႃတွင်းၼႆယဝ်ႉ။ သၢမ် သင်ႇၶႃႇရၶၼ်ႇထႃႇ။ သၽေႃးၸႂ်ထႅင်ႈဢၼ်ၼိုင်ႈ ပဵၼ်သင်ႇၶႃႇရၶၼ်ႇထႃႇၼႆသေ မေႃသူၼ်းၼႆဝႃႈ။ ၸႂ်ၼႆႉမေႃသူၼ်းသေ သူၼ်းႁဵတ်းမဵဝ်းၼိုင်ႈ သူၼ်းႁဵတ်းမဵဝ်းၼိုင်ႈ ၸႂ်ႉမဵဝ်းၼိုင်ႈယဝ်ႉ ၸႂ်ႉမဵဝ်းၼိုင်ႈ ၼႆႉပဵၼ်သၽေႃးၸႂ် မေႃသူၼ်းသေ ႁွင်ႉဝႃႈ သင်ႇၶႃႇရၶၼ်ႇထႃႇယဝ်ႉ။ သီႇ ဝိၺ်ႇၺႃႇၼၶၼ်ႇထႃႇ။ သၽေႃးၸႂ်ထႅင်ႈဢၼ်ၼိုင်ႈ ပဵၼ်ဝိၺ်ႇၺႃႇၼၶၼ်ႇထႃႇ ၼႆႉသမ်ႉမေႃႁူႉၼႆဝႃႈ။ ၸႂ်ဢၼ်ၼႆႉတႄႉ မၼ်းမေႃႁူႉသေ တႅပ်းတတ်းဝႃႈ မၼ်းပဵၼ်မႃးသေလူႉၵႂႃႇ ပဵၼ်မႃးသေလူႉၵႂႃႇလူင် ၼႆႉလႅၵ်ႈယူႇ လၢႆႈယူႇတိၵ်းတိၵ်းလူင်ၼႆ။ ဢၼ်မေႃႁူႉၸိူင်ႉၼႆၼႆႉ မၼ်းပဵၼ်သၽေႃးၸႂ် မေႃႁူႉတႅပ်းတတ်း ဝိၺ်ႇၺႃႇၼၶၼ်ႇထႃႇယဝ်ႉ။ ႁဝ်းတေလႆႈႁူႉၸၵ်း သၽေႃးၼၢမ်ႇရုပ်ႈသွင်ပိူင်ၼႆႉ ဢွၼ်တၢင်းယဝ်ႉ။ ပေႃးႁူႉၸိူင်ႉၼႆယဝ်ႉၼႆၵေႃႈ လွင်ႈဝႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ ယထႃႇ ပိၺ်ႇၺႃႇယ ပသ်ႉသတိ ဢထ ၼိပ်ႉပိၼ်ႇတတိ တုၵ်ႉၶေႇ ဢေႇသ မၵ်ႉၵေႃး ဝိသုတ်ႉထိယႃႇ။ ပေႃးႁဝ်းႁူႉၸၵ်း လွင်ႈလူၺ်ႈသင်ႇၶႃႇရတြႃး ဢမ်ႇမၼ်ႈဢမ်ႇတဵင်ႈၼႆၼႆႉ မၼ်းပဵၼ်တၢင်းဢွၵ်ႇမူၼ်ႉပူၼ်ႉလွတ်ႈ သဵၼ်ႈလဵဝ် တႃႇႁွတ်ႈထိုင် မၵ်ႉၽူဝ်ႇၼိပ်ႉပၢၼ်ႇ ဝႃႈၸိူင်ႉၼႆယဝ်ႉ။ ၸွမ်းၼင်ႇဝႃႈ သင်ႇၶႃႇရဢၼ်ဝႃႈၼၼ်ႉ ပွင်ႇဝႃႈသင် ပေႃးၼႆၸိုင် ဢၼ်လႆႈၶၢမ်ႇတၢမ်ႇ ၵၢမ်ႇ ၸိတ်ႈ ဢုတု ဢႃႇႁႃႇရ သီႇပိူင် မူၼ်ႉမႄးပၼ်ၼၼ်ႉ ႁွင်ႉဝႃႈ သင်ႇၶႃႇရယဝ်ႉ။ တူဝ်ၶၼ်ႇထႃႇႁဝ်းၼႆႉ ယွၼ်ႉပိူဝ်ႈလႆႈၶၢမ်ႇတင်း ၵၢမ်ႇ ၸိတ်ႈ ဢုတု ဢႃႇႁႃႇရ သီႇပိူင် မူၼ်ႉမႄးပၼ်ယူႇၵူႈၶၢဝ်းလႄႈ တူဝ်ႁဝ်းၼၼ်ႉ ႁွင်ႉဝႃႈ သင်ႇၶႃႇရယဝ်ႉ။ ၶၼ်ႇထႃႇႁဝ်းၼႆႉ ယွၼ်ႉပိူဝ်ႈၵၢမ်ႇမူၼ်ႉမႄးပၼ်ဝႆႉလႄႈ မၼ်းလႅၵ်ႈလၢႆႈဝႆႉယူႇ။ ၵၢမ်ႇဝၼ်းလင်ႁဝ်းႁဵတ်းသင်မႃး ပေႃးႁဝ်းႁဵတ်းဢၵုသူဝ်ႇၼမ်မႃးၵေႃႈ ၵႆႉပဵၼ်ၶႆႈပဵၼ်ၼၢဝ်။ ဢၼ်ၼႆႉပွင်ႇဝႃႈ ၵၢမ်ႇမူၼ်ႉမႄးပၼ်မၼ်းယဝ်ႉ။ လိူဝ်သေၼၼ်ႉ ၵၢမ်ႇတြႃးၼႆႉ ၵမ်ႉထႅမ်ပၼ် ဢမ်ႇထၢတ်ႇဢမ်ႇဝၢႆးလႄႈ ၶၼ်ႇထႃႇရုပ်ႈၼၢမ်ႇႁဝ်း သိုပ်ႇသဝ်းမၼ်ႈဝႆႉယူႇ။ ၵၢမ်ႇတြႃးၵုမ်ႉပၼ် ထႅမ်ပၼ် ယွၼ်ႈပၼ်ဝႆႉလႄႈ ၶၼ်ႇထႃႇႁဝ်းၵေႃႈ ၵေႃႉၼိုင်ႈလႄႈၵေႃႉၼိုင်ႈ ဢမ်ႇမိူၼ်ၵၼ်။ ယွၼ်ႉပိူဝ်ႈၵၢမ်ႇယွၼ်ႈပၼ် ပွၵ်ႈၼိုင်ႈလႄႈပွၵ်ႈၼိုင်ႈ ဢမ်ႇမိူၼ်ၵၼ်လႄႈ ၶၼ်ႇထႃႇႁဝ်းၵေႃႈ လႅၵ်ႈလၢႆႈဝႆႉယူႇ ၵူႈမိူဝ်ႈၵူႈဝၼ်း ၵူႈၶိင်ႇၵူႈၶၢဝ်းယဝ်ႉ။ ၼႆႉႁွင်ႉဝႃႈ ၵၢမ်ႇတြႃး မူၼ်ႉမႄးပၼ် ၶၼ်ႇထႃႇႁဝ်းၼၼ်ႉယဝ်ႉ။ ဢၼ်မူၼ်ႉမႄးပၼ် ၶၼ်ႇထႃႇႁဝ်းထႅင်ႈဢၼ်ၼိုင်ႈ သမ်ႉပဵၼ်ၸႂ်ဝႃႈ။ ၸႂ်ႁဝ်းၵေႃႈ မူၼ်ႉမႄးပၼ် ၶၼ်ႇထႃႇၼႆႉယူႇ။ ပေႃးဝႃႈၸႂ်ႁဝ်းသိူဝ်းၼႆၵေႃႈ တူဝ်ၶၼ်ႇထႃႇႁဝ်းၼႆႉ လႅတ်းမႃး။ ပေႃးဝႃႈၸႂ်ႁဝ်းၶီငဝ်ၼႆၵေႃႈ တူဝ်ၶၼ်ႇထႃႇႁဝ်းၵေႃႈ ဢူၼ်ႈထုမ်းထုမ်းၵႂႃႇ ငဝ်ထူဝ်းယူဝ်ႉလူင်းၵႂႃႇယူႇ။ ဢၼ်ၼႆႉ ၸႂ်ၵေႃႈ မူၼ်ႉမႄးပၼ် ၶၼ်ႇထႃႇႁဝ်းယူႇယဝ်ႉ။ ဢုတု ၼီႈပႅင်ၾႃႉၼႆႉၵေႃႈ မူၼ်ႉမႄးပၼ် ၶၼ်ႇထႃႇႁဝ်းယဝ်ႉ။ မိူဝ်ႈၵၢင်ၼႂ်ၼၼ်ႉ ႁဝ်းၵတ်းလႄႈ ႁၢင်ႈၽၢင်ႁဝ်းၵေႃႈ ၶႂ်ႈၵတ်းၵတ်း ၶႂ်ႈၶူတ်းၶူတ်းဢွၼ်ႇဝႆႉသေ ဢုတု မူၼ်ႉမႄးပၼ်လႄႈ လႅၵ်ႈလၢႆႈ လၢၵ်ႇလၢႆးဝႆႉယဝ်ႉ။ ထိုင်မႃးၵၢင်ဝၼ်း မႆႈမႃးလႄႈ သိူဝ်ႈၶူဝ်းၼုင်ႈၼႃၵေႃႈ ဢမ်ႇၶႂ်ႈၼုင်ႈယဝ်ႉ။ ၼႃႈတႃၸိူဝ်းၼႆႉၵေႃႈ ႁိူဝ်ႇၸိူဝ်းၼႆႉ ၶႂ်ႈၸုမ်းဢွၵ်ႇမႃး။ ဢၼ်ၼႆႉ ၶၼ်ႇထႃႇၼႆႉ လႆႈၶၢမ်ႇတၢင်း ဢုတု မူၼ်ႉမႄးယဝ်ႉ။ ဢႃႇႁႃႇရတၢင်းၵိၼ်ၼႆႉၵေႃႈ မူၼ်ႉမႄးပၼ်ၶၼ်ႇထႃႇယဝ်ႉ။ ပေႃးႁဝ်းၵႂႃႇၵိၼ်ၺႃး ဢၼ်ၽဵတ်းၼႆၵေႃႈ ၼႃႈတႃႁဝ်းဢွၵ်ႇမႃး ၼႃႈတႃၽဵတ်း။ ပေႃးႁဝ်းၵႂႃႇၵိၼ်ၺႃး ဢၼ်သူမ်ႈၼႆ ႁၢင်ႈၽၢင်ၼႃႈတႃႁဝ်းၵေႃႈ သူမ်ႈလူင်းၵႂႃႇ။ ၼႆႉၼႄပၼ် လွင်ႈဝႃႈ ဢႃႇႁႃႇရၼႆႉ မူၼ်ႉမႄးပၼ် ၶၼ်ႇထႃႇၼၼ်ႉယဝ်ႉ။ သင်ဝႃႈ သင်ႇၶႃႇရဢၼ်ဝႃႈၼၼ်ႉ ဢိင်ပိုင်ႈလူၺ်ႈ ၵၢမ်ႇ ၸိတ်ႈ ဢုတု ဢႃႇႁႃႇရသေ တုမ်ႉယွၼ်ႈသႂ်ႇ ၶၼ်ႇထႃႇႁဝ်း ၵူႈၶိင်ႇၵူႈၶၢဝ်းလႄႈ သင်ႇၶႃႇရဢၼ်ဝႃႈၼၼ်ႉ ပဵၼ်ၶၼ်ႇထႃႇလူင်ႁဝ်းၼႆယဝ်ႉ၊ ပဵၼ်တူဝ်ၸႂ်ႁဝ်းၼႆယဝ်ႉ။ ယွၼ်ႉပိူဝ်ႈၼႆ ရုပ်ႈတြႃး ၼၢမ်ႇတြႃး ဢမ်ႇမၼ်ႈဢမ်ႇၵိုမ်းၼႆ ႁဝ်းတေလႆႈႁူႉသေ ဢဝ်ၸႂ်ဢွၼ်ႇႁဝ်း ယိူင်းတူၺ်းတီႈၽႃႇတိၼ်ဢွၼ်ႇႁဝ်းတႃႉ။ ဢၼ်မၼ်းသၼ်ႇၽိၼ်ႈၽိၼ်ႈၽွၼ်ႈၽွၼ်ႈၼၼ်ႉ ပွင်ႇဝႃႈ ယုၵ်ႉတြႃး လူႉလႅဝ်လႅၵ်ႈလၢႆႈ တႅၵ်ႇယၢႆႈ ဢမ်ႇမၼ်ႈဢမ်ႇၵိုမ်းယဝ်ႉ။ ယႃႇပေဝႃႈ ၽႃႇတိၼ်ၵဝ်ၼိတ်း၊ ယႃႇပေဝႃႈ ၽႃႇတိၼ်ၵဝ်သၼ်ႇ။ ႁဝ်းတေလႆႈပွင်ႇၸႂ်ဝႃႈ ယုၵ်ႉတြႃးပွတ်းတႂ်ႈၼႆႉ လူႉယူႇလႅဝ်ယူႇ ၵွႆႁၢႆလႅဝ်ၽႅဝ်ယူႇ၊ မၼ်းဢမ်ႇမၼ်ႈဢမ်ႇၵိုမ်းသေ ပဵၼ်မႃးဝေႇတၼႃႇဢွၼ်ႇ ၼိတ်းၼိတ်းသၼ်ႇသၼ်ႇဝႆႉ။ ၸႂ်ဢၼ်တွင်းႁူႉမၼ်းၵေႃႈ လႅၵ်ႈလၢႆႈၵႂႃႇသေ ၼိုင်ႈၵမ်းပဵၼ်ၼိုင်ႈမဵဝ်း။ ၸႂ်ဢၼ်တႅပ်းတတ်းဝႃႈ ၼႆႉဢမ်ႇမၼ်ႈဢမ်ႇၵိုမ်း၊ ၸႂ်ဢၼ်ဝႃႈ ဢမ်ႇမၼ်ႈဢမ်ႇၵိုမ်းၼၼ်ႉၵေႃႈ မၼ်းၵေႃႈ ဢမ်ႇမၼ်ႈဢမ်ႇၵိုမ်းၼင်ႇၵဝ်ႇ။ ႁဝ်းတေလႆႈပွင်ႇၸႂ် ၸိူင်ႉၼႆသေ သိုပ်ႇယၵ်ႉတြႃးႁဝ်းၵႂႃႇယူႇ။ တႃႇတေသိုပ်ႇယၵ်ႉတြႃးၼၼ်ႉ ပေႃးဝႃႈႁဝ်းလူႇတူဝ်ၶၼ်ႇထႃႇႁဝ်းယဝ်ႉ ပေႃးဝႃႈၼႆ ႁဝ်းသမ်ႉတေလႆႈႁဵတ်းသင်ထႅင်ႈလႃႇ။ ၸွမ်းၼင်ႇၵႂၢမ်းၶၢမ်ႇပရိၺ်ႇၺၢၼ်ႇဝႃႈ ၶႃႈတပႄးၸဝ်ႈၼႆႉ ၸွမ်းၼင်ႇယူႇလူၺ်ႈ ပမႃႇတတြႃး လူင်တူဝ်လိုမ်းၶိင်းသေ ယူႇလႆႈဢဝ်တင်း တူဝ်ႁဵတ်းသူပ်းဝႃႈ ၵႃႈၸႂ်ဝူၼ်ႉၽႅၵ်ႇ မႅၵ်ႇဝူတ်ႈၵေႃႇၵၢမ်ႇ ထုၵ်ႇတၢမ်ႇၽိတ်းမႅၼ်ႈ တမ်ႈတီႈ ၽြႃးတြႃးသင်ႇၶႃႇ သြႃႇပေႃႈမႄႈၸႃႉၵႂႃႇ ၸဵမ်ၵႃႈဢရိယႃႇ ၽူႈလီၽူႈမျၢတ်ႈ တင်းသဵင်ႈၸိူဝ်းၼၼ်ႉ မီးပေႃးၼႆၸိုင် ၵဝ်ၶႃႈဢၼုၺၢတ်ႈ ယွၼ်းႁပ်ႉမဵတ်ႉတႃႇ ၵရုၼႃႇႁူမ်ႇပူ ဢီးလူပွႆႇဝၢင်း ၶႂၢင်းလူတ်းပူတ်းပၼ် ႁႂ်ႈဢၼ်ၵၢင်းယၢၼ် တၢင်းၶၢၼ်ဝိပၢၵ်ႈ မၵ်ႉဢၼ်ႇတရႄႇ ၽူဝ်ႇဢၼ်ႇတရႄႇ သေၵမ်းတီႈၶႃႈဢေႃႈ ၼႆယူႇ။ ႁဝ်းတၵ်းလႆႈယွၼ်းၼွမ်းတွင်းပၢၼ်ႇ ယူႇႁဝ်းလႆႈၽိတ်းမႅၼ်ႈတမ်ႈတီႈ ၽြႃးတြႃးသင်ႇၶႃႇ သြႃႇပေႃႈမႄႈ ၸဝ်ႈဢရိယႃႇ ၸဝ်ႈလီၸဝ်ႈမျၢတ်ႈၶဝ်။ ပေႃးၽိတ်းဝႆႉၸိူင်ႉၼၼ်ၼႆ ၵူဝ်မၼ်းမႃးပဵၼ်လွင်ႈၶွင်ႈၶမ် ၵၢၼ်တြႃးႁဝ်းၼၼ်ႉယဝ်ႉ။ ႁဝ်းတေလႆႈၵူမ်ႈၵွမ်းၼွမ်းယမ်တွင်းပၢၼ်ႇ ႁဝ်းယိုၼ်ႈတၢင်းၽိတ်းႁဝ်းသေ တွင်းပၢၼ်ႇၼႆႉ ပွင်ႇဝႃႈ ႁဝ်းယွမ်းပႅတ်ႈ မၢၼ်ႇမႃႇၼ ပုထုၸၼ်ႇႁဝ်းၼၼ်ႉယဝ်ႉ။ ဢၼ်ႁဝ်းဢမ်ႇၸၢင်ႈလႆႈတြႃးၼၼ်ႉ ပေႃးဝႃႈ မၢၼ်ႇမႃႇၼၶမ်ဝႆႉၼႆ မၼ်းဢမ်ႇၸၢင်ႈလႆႈတြႃး။ ၵွပ်ႈၼၼ်လႄႈ ႁဝ်းမႃးယွၼ်းၼွမ်းတွင်းပၢၼ်ႇၼႆႉ ပွင်ႇဝႃႈ ႁဝ်းမႃးပူတ်းပႅတ်ႈ လူတ်းပႅတ်ႈ ယွမ်းပႅတ်ႈ မၢၼ်ႇမႃႇၼၸဝ်ႈၵဝ်ႇယဝ်ႉ။ ဢိၵ်ႇသမ်ႉ ဢၼ်ပဵၼ်ပိူၼ်ႈတင်းလၢႆ လႆႈၽိတ်းမႅၼ်ႈၵဝ်ၶႃႈသေ ပဵၼ်တၢင်းၽိတ်းဝႆႉ ၵူႈသမ်ႇၵူႈပိူင် ၸိူဝ်းၼၼ်ႉၼႆၵေႃႈ ၵဝ်ၶႃႈတေဝႆႉၸႂ် မဵတ်ႉတႃႇၵရုၼႃႇ ဢွၼ်ၼႃႈသေ ၶႂၢင်းလူတ်းပူတ်းပၼ် သဵင်ႈသဵင်ႈတီႈၶႃႈယဝ်ႉ။ ဢၼ်ပိူၼ်ႈမႃးၽိတ်းဝႆႉ ၼိူဝ်ႁဝ်းၼၼ်ႉၵေႃႈ ႁဝ်းတေလႆႈမီးၸႂ်မဵတ်ႉတႃႇ ၸႂ်ၵရုၼႃႇသေလႄႈ ပူတ်းဝၢင်းၶႂၢင်းပၼ်ယူႇ။ ဢၼ်ၼႆႉပွင်ႇဝႃႈသင်၊ ပွင်ႇဝႃႈႁဝ်းမီးၸႂ်မဵတ်ႉတႃႇ ဢမ်ႇႁၵ်ႉဢမ်ႇၸင်းၽႂ် မီးၸႂ်ၶၼ်ႇတီႇသေ မေႃပူတ်းပွႆႇပၼ်ပိူၼ်ႈ။ ပွင်ႇဝႃႈႁဝ်းဢမ်ႇဝႆႉၸႂ်တေႃးသ ၸႂ်ဢႃႇၵႃႇသသေ ႁဵတ်းႁႂ်ႈၸႂ်ႁဝ်းၽိူၵ်ႇၸိုၼ်ႈၶၢဝ်သႂ်ၼၼ်ႉယဝ်ႉ။ ပေႃးဝႃႈႁဝ်းယွၼ်းပူတ်းယွၼ်းၶႂၢင်းယဝ်ႉၼႆ တေလႆႈမီးဢထိတ်ႉထၢၼ်ႇ။ ယေႃးၵီႇဢၼ်ဝႃႈၼႆႉ တေလႆႈမီးဢထိတ်ႉထၢၼ်ႇတြႃးယူႇ။ ႁဝ်းတေၼင်ႈၵၢၼ်တြႃး ၶၢဝ်းတၢင်း 10 ဝၼ်းၼႆၵေႃႈ 10 ဝၼ်း၊ ၶဝ်ႈၵၢၼ် 1 လိူၼ်ၼႆၵေႃႈ 1 လိူၼ်၊ 3 လိူၼ်ၼႆၵေႃႈ 3 လိူၼ်၊ ၶိင်ႇလႂ်ၶိင်ႇၼၼ်ႉ ၶၢဝ်းလႂ်ၶၢဝ်းၼၼ်ႉ တေၼင်ႈယၵ်ႉတြႃး 1 ၸူဝ်ႈမူင်းၼႆၵေႃႈ 1 ၸူဝ်ႈမူင်း၊ 2 ၸူဝ်ႈမူင်းၼႆၵေႃႈ 2 ၸူဝ်ႈမူင်း တေလႆႈမီးဢထိတ်ႉထၢၼ်ႇယဝ်ႉ။ ပေႃးဢမ်ႇမီးဢထိတ်ႉထၢၼ်ႇၼႆ မၼ်းမိူၼ်ႁိုဝ်ဝႆႉလႃႇၼႆ မၼ်းမိူၼ်သူၼ်ဢၼ်ဢမ်ႇမီးႁူဝ်ႉ ဢၼ်ဢမ်ႇမီးတႃႇသၢင်ႉ ႁႄႉဝႆႉၼၼ်ႉယဝ်ႉ။ သူၼ်ဢမ်ႇမီးႁူဝ်ႉ တႃႇသၢင်ႉလူင်ႁႄႉဝႆႉၼၼ်ႉ ဢၼ်ဢမ်ႇမီးၽၵ်းတူႁႄႉဝႆႉၼၼ်ႉ ဝူဝ်းၵႂၢႆးဝႃႈ တူဝ်သတ်းဝႃႈ ၶဝ်ႈတဝ်သေ သူၼ်ႁဝ်းၸိူဝ်းၼႆႉ ၸၢင်ႈလူႉလႅဝ်ယဝ်ႉ။ ဢၼ်ႁဝ်းမႃးႁဵတ်းၵၢၼ်တြႃးၵေႃႈ မိူၼ်ၼၼ်ယူႇ။ ပေႃးဝႃႈႁဝ်းဢမ်ႇမီးဢထိတ်ႉထၢၼ်ႇၼႆ ၸႂ်သတ်း ၸႂ်ၵိလေႇသႃႇႁဝ်းၼၼ်ႉ မၼ်းၸၢင်ႈမႃးယႃႉၵဝ်းတြႃးႁဝ်းဢမ်ႇႁၢင်ႉ။ သင်ၸိူဝ်ႉႁဝ်းဝႃႈ ၵဝ်ၸေႃႇတၢၼ်ႇလႂ် ၵဝ်တေၼင်ႈတၢၼ်ႇၼၼ်ႉၵူၺ်း၊ ပေႃးၵဝ်ဢမ်ႇၸေႃႇတႄႉ ၵဝ်တေဢမ်ႇသိုပ်ႇႁဵတ်းယဝ်ႉၼႆတႄႉ ႁဝ်းမႃးႁဵတ်းၵၢၼ်တြႃးၵေႃႈ မၼ်းဢမ်ႇၶၢမ်ႇလႆႈႁိုင်။ ႁဝ်းတေပူတ်းတြႃးႁဝ်းပႅတ်ႈသေ ႁဝ်းတေယူႇၵႂႃႇၸွမ်းၸႂ်ၵိလေႇသႃႇႁဝ်း ဢၼ်ၵွႆယူႇၵွႆလွင်ႈတၢင်းတႂ်ႈယူႇတိၵ်းတိၵ်းၼၼ်ႉယဝ်ႉ။ ယွၼ်ႉပိူဝ်ႈၼၼ်လႄႈ တေလႆႈမီးဢထိတ်ႉထၢၼ်ႇယူႇ။ တင်ႈတႄႇဢဝ်ၶၢဝ်းယၢမ်းၼႆႉၵႂႃႇ တေႃႇႁွတ်ႈမိူဝ်းထိုင် တၢင်းႁိုင်ယၢမ်းၽွင်း 1 မူင်းတဵမ်တဵမ်ၼႆႉ ၵဝ်ၶႃႈတေတမ်းဝႆႉ ဢထိတ်ႉထၢၼ်ႇ ပတိၺ်ႇၺၢၼ်ႇ ၵႂၢမ်းၼၵ်းမၵ်းမၼ်ႈ ယိူၼ်ႉၵၼ်ႈၶၼ်ႇတီႇ ပႃႇရမီႇၶိုၼ်ႈငၢၵ်ႈၼႆလႄႈ ႁဝ်းတေလႆႈတမ်းဝၢင်းဝႆႉ ဢထိတ်ႉထၢၼ်ႇ ၶၢဝ်းယၢမ်းဢၼ်ႁဝ်းတေၼင်ႈယၵ်ႉၵၢၼ်တြႃးၼၼ်ႉယူႇ။ ဢထိတ်ႉထၢၼ်ႇဝႃႈၼၼ်ႉ ပဵၼ်ၵႂၢမ်းၼၵ်းမၵ်းမၼ်ႈသေ တေလႆႈဝႆႉၼၵ်းၼၵ်းၸူမ်ၸူမ်သေ တေလႆႈၶတ်းၸႂ် ယႃႇပၼ်ဢထိတ်ႉထၢၼ်ႇလူး။ ပေႃးဝၢင်းမၼ်ႈဢထိတ်ႉထၢၼ်ႇယဝ်ႉၼႆ ၵႂၢမ်းၼၵ်းမၵ်းမၼ်ႈ ယိူၼ်ႉၵၼ်ႈၶၼ်ႇတီႇ ပႃႇရမီႇၶိုၼ်ႈငၢၵ်ႈၼႆဝႃႈ တေလႆႈမီးလွင်ႈယိူၼ်ႉၵၼ်ႈၶၼ်ႇတီႇယဝ်ႉ။ ပေႃးယိူၼ်ႉၵၼ်ႈၶၼ်ႇတီႇၵွၼ်ႇ ၸင်ႇတေပဵၼ်မႃး ပႃႇရမီႇၶိုၼ်ႈငၢၵ်ႈၼႆလႄႈ ပႃႇရမီႇႁဝ်း ၸင်ႇတေၶိုၼ်ႈသၢင်ႈၶိုၼ်ႈသုင်မႃးယူႇ။ ပေႃးႁဝ်းယိူၼ်ႉၵၼ်ႈၶၼ်ႇတီႇ ၸွမ်းလူၺ်ႈတြႃး မေႃသႂ်ႇၸႂ် ဝႆႉၸႂ်မၢၼ်ႇမႅၼ်ႈသေ ယိူၼ်ႉတေႃႇတြႃး ဢၼ်ပဵၼ်မႃးၼႂ်းတူဝ်ႁဝ်း ပႂ်ႉၶိင်ႇပႂ်ႉၶၢဝ်းမၼ်းသေ ယၵ်ႉတူၺ်းၼႆ ၵႂၢမ်းပတိၺ်ႇၺၢၼ်ႇဝႃႈ ယိူၼ်ႉၵၼ်ႈၶၼ်ႇတီႇ ပႃႇရမီႇၶိုၼ်ႈငၢၵ်ႈ။ ပႃႇရမီႇၼႆႉ တေၶိုၼ်ႈမႃးယူႇ။ မိူဝ်ႈႁဝ်းယၵ်ႉၼၼ်ႉ သမ်ႉတေႁဵတ်းႁိုဝ်လႃႇ။ ယၵ်ႉယူႇႁိုင်ႁိုင်ၼႆၸိုင် တေလႆႈယၵ်ႉႁိုင်ႁိုင်။ ပေႃးမၼ်းၶိုၼ်ႈမႃး ၸဵပ်းမႃး မူၺ်ႈမႃးၸိုင် ၵႂၢမ်းဢထိတ်ႉထၢၼ်ႇႁဝ်းမီးဝႆႉ ပိၵ်ႉသမ်ႉ ၼိူဝ်ႉၶႂ်ႈယၢတ်ႇယၢတ်ႇ ဢဵၼ်ၶႂ်ႈၶၢတ်ႇၶၢတ်ႇ ၼင်ၶႂ်ႈႁႅင်ႈႁႅင်ႈ လုပ်ႇၶႂ်ႈႁၵ်းႁၵ်း တၵ်းသင်ႇတူဝ်မၼ်ႈ ပၼ်သဝ်းၸႂ်ၼိမ်ၼႆယူႇ။ မၢင်ပွၵ်ႈ တုၵ်ႉၶဝေႇတၼႃႇ ၼႂ်းတူဝ်ႁဝ်းပဵၼ်မႃး ၼိူဝ်ႉတေယၢတ်ႇ ဢဵၼ်တေၶၢတ်ႇ ၼင်တေႁႅင်ႈၼႆ ပဵၼ်မႃးတႄႉယူႇ။ ၵူၺ်းၵႃႈ ပဵၼ်ႁိုဝ်ၵေႃႈယဝ်ႉ တၵ်းသင်ႇတူဝ်မၼ်ႈ တူဝ်ႁဝ်း တေလႆႈမၼ်ႈဢိူဝ်ႈ ယေႃးၵီႇႁဝ်းၶဝ်။ ပၼ်သဝ်းၸႂ်ၼိမ် ၸႂ်ႁဝ်းၵေႃႈ တေလႆႈၼိမ်။ တူဝ်ၼိမ် ၸႂ်ၼိမ် လၢႆလၢႆၵူၺ်း ဢမ်ႇပႆႇယဝ်ႉ။ ၸိမ်ၺၢၼ်ႇတႅတ်ႈၼႅတ်ႈ တေလႆႈဢဝ်ၺၢၼ်ႇဢွၼ်ႇႁဝ်းသေ ၸိမ်တူၺ်း လီလီငၢမ်းငၢမ်းယဝ်ႉ။ ပၢၵ်ႈပႅတ်ႈၸႂ်ၶၢၼ်ႉဝႃႈ ၵူၼ်းတေႁဵတ်းၵၢၼ်တြႃးၼႆႉ ပေႃးၶၢၼ်ႉမၼ်းဢမ်ႇလႆႈ။ ၸႂ်ၶၢၼ်ႉႁဝ်းၼၼ်ႉ တေလႆႈပၢၵ်ႈပႅတ်ႈ။ မၢင်ၵမ်းမၢင်ၵမ်း ႁဝ်းႁဵတ်းၵၢၼ်တြႃးၼႆႉ ၸႂ်ၶၢၼ်ႉၼႆႉ ၸၢင်ႈပေႃးပဵၼ်မႃးယဝ်ႉ။ ၵွပ်ႈၼၼ် ၸင်ႇဝႃႈ ပၢၵ်ႈပႅတ်ႈၸႂ်ၶၢၼ်ႉ ၽၢၼ်ႉပႅတ်ႈၸႂ်ငဝ်။ ႁဝ်းႁဵတ်းၵၢၼ်တြႃးၼႆႉ ၸႂ်ၵိလေႇသႃႇၼႆႉ ၶဝ်ႈမႃး ၸႂ်ထိၼမိတ်ႉတ ဢၼ်ငဝ်လပ်းငဝ်ၼွၼ်း ၵမ်းၵမ်း ၵွၵ်းႁူဝ်ႁဝ်း ငုၵ်းၵႂႃႇ ၵူမ်ႈၵႂႃႇ ၽၢႆႇၼႃႈ။ ဢၼ်ၼၼ်ႉ ႁဝ်းတေလႆႈႁဵတ်းၵေႃႉမၼ်းဢမ်ႇၸႂ်ႈ၊ တေလႆႈၽၢၼ်ႉပႅတ်ႈယဝ်ႉ။ ပေႃးဝႃႈ တႃၼွၼ်းႁဝ်းၵူမ်ႈမႃး ဢဝ်ၵွၵ်းႁူဝ်ႁဝ်း ငုၵ်းၵႂႃႇ ငုၵ်းၶိုၼ်း ႁဝ်းသမ်ႉတေလႆႈႁဵတ်းႁိုဝ်လႃႇ။ တေလႆႈမႄးဝႆႉၸႂ်ႁဝ်းလႅတ်းလႅတ်း၊ မႄးဝႆႉတူဝ်ႁဝ်းၶိုၼ်းသိုဝ်ႈသိုဝ်ႈ၊ တေလႆႈႁဵတ်းၼၼ်ယဝ်ႉ ယေႃးၵီႇၶဝ်။ မႄးဝႆႉၸႂ်ႁဝ်းလႅတ်းလႅတ်း၊ ဝႆႉတူဝ်ႁဝ်းသိုဝ်ႈသိုဝ်ႈသေ သတိႁဝ်းယႂ်ႇယႂ်ႇ၊ ႁဝ်းတေလႆႈၶတ်းၸႂ် တေလႆႈမီးသတိယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပၼ်သဝ်းၸႂ်ၼိမ် ၸိမ်ၺၢၼ်ႇတႅတ်ႈၼႅတ်ႈ ပၢၵ်ႈပႅတ်ႈၸႂ်ၶၢၼ်ႉ ၽၢၼ်ႉပႅတ်ႈၸႂ်ငဝ် သူၼ်းဢဝ်ၸေႇတၼႃႇၼႆ ႁဝ်းၶိုၼ်းပွင်ႇၸႂ် ဢဝ်ၸေႇတၼႃႇလီသေ သူၼ်းပၼ်မၼ်းလႃႈ။ ဢေႃႈ ႁဝ်းႁဵတ်းၵၢၼ်လီဢိူဝ်ႈၼႆ ၶၢၼ်ႉၼႆၵေႃႈဢမ်ႇပဵၼ်၊ ငဝ်လပ်းငဝ်ၼွၼ်းယူႇၵေႃႈ ဢမ်ႇၸၢင်ႈလႆႈတြႃး။ ၸူဝ်ႈႁဝ်းတိုၵ်ႉမီးမိူင်းၵူၼ်း တိုၵ်ႉယူႇလီပီးသၢၼ်းၼႆႉ လူဝ်ႇၶတ်းၸႂ်ဢိူဝ်ႈၼႆ သူၼ်းပၼ်ၸႂ်ၸဝ်ႈၵဝ်ႇတႃႉ။ ၶွၼ်ႈႁႅင်းသတ်ႉထႃႇ တေလႆႈမီးသတ်ႉထႃႇ ယုမ်ႇယမ်ၼိူဝ် ဝိပသ်သၼႃႇၵမ်ႇမထၢၼ်းတြႃး၊ ယုမ်ႇယမ်ၵၢမ်ႇ ၽွၼ်းလီၽွၼ်းႁၢႆႉၵၢမ်ႇ၊ ယုမ်ႇယမ်မၵ်ႉတြႃး ၽူဝ်ႇတြႃးယဝ်ႉ။ ၶွၼ်ႈႁႅင်းသတ်ႉထႃႇသတိၼႆလႄႈ သတိတြႃးၵေႃႈ တေလႆႈမီးဝႆႉတဵမ်ထူၼ်ႈ။ သတိတြႃးၼႆႉ ဢမ်ႇတွၼ်ႉလူၼ်ႉလိူဝ်လႆႈသေပွၵ်ႈ၊ တၵ်းတေလႆႈမီးဝႆႉ ၵူႈၶိင်ႇၵူႈၶၢဝ်းယဝ်ႉ။ ဝီႇရိယ သမႃႇထိ ပိၺ်ႇၺႃႇၼႆလႄႈ ဝီႇရိယ တၢင်းၵႆႉတၢင်းၶတ်းၸႂ်၊ သမႃႇထိ ဢိၵ်ႇလူၺ်ႈၸႂ်ၼိမ်ၵေႃႈ တေလႆႈမီးယဝ်ႉ။ ပိၺ်ႇၺႃႇ ၺၢၼ်ႇႁူႉႁၼ်သၽေႃးပဵၼ်လူႉၼႆႉၵေႃႈ တေလႆႈမီး။ ဢၼ်ၼႆႉႁွင်ႉဝႃႈသင်ၼႆ ႁွင်ႉဝႃႈ ပူဝ်ႇႁႃႈပႃးယဝ်ႉ။ ပူဝ်ႇႁႃႈပႃး ၵႂၢမ်းပႃႇလိဝႃႈ ပၺ်ႇၸပလဝႃႈ။ သတ်ႉထႃႇ သတိ ဝီႇရိယ သမႃႇထိ ပိၺ်ႇၺႃႇ ၼႂ်းၵႃႈပူဝ်ႇႁႃႈပႃးၼႆႉ ႁဝ်းတေလႆႈႁိဝ်ႈ ႁႂ်ႈမၼ်းၽဵင်ႇၵၼ်၊ တေလႆႈၸၢင်ႈ ႁႂ်ႈမၼ်းၽဵင်ႇၵၼ်၊ တေလႆႈၵွၼ်းထိင်း ႁႂ်ႈမၼ်းၽဵင်ႇၵၼ်။ ဢၼ်တေၵွၼ်းထိင်းမၼ်းၸမ်ႉ ပဵၼ်သတိတြႃးယဝ်ႉ။ သတိၼႆႉ တေလႆႈမီး ၵူႈၶိင်ႇၵူႈၶၢဝ်းယဝ်ႉ။ ၼင်ႈယႅၵ်ႉၵၢၼ် 1 မွင်းၵေႃႈ သတိတေလႆႈမီး 1 မွင်း၊ ၼင်ႈယႅၵ်ႉၵၢၼ် 2 မွင်းၵေႃႈ သတိတေလႆႈယႂ်ႇ တင်း 2 မွင်းယဝ်ႉ။ မဵဝ်းသတိတြႃး ဢၼ်ဝႃႈၼႆႉ မၼ်းဢမ်ႇတွၼ်ႉလိူဝ်သေပွၵ်ႈ။ သတိၼႆႉ ယူႇၽၢႆႇလုတ်ႈဝႆႉ သုတ်ႈဝႆႉ တႃႇသေႇ။ ဢၼ်ၸၢင်ႈလိူဝ်ၼၼ်ႉ ပဵၼ်သင်လႃႇ။ သတ်ႉထႃႇၵေႃႈ ၸၢင်ႈလိူဝ်၊ ဝီႇရိယၵေႃႈ ၸၢင်ႈလိူဝ်၊ သမႃႇထိၵေႃႈ ၸၢင်ႈလိူဝ်၊ ပိၺ်ႇၺႃႇၵေႃႈ ၸၢင်ႈလိူဝ်။ ၽွင်းယေႃးၵီႇၶဝ် ၼင်ႈယႅၵ်ႉၵၢၼ်တြႃးၼၼ်ႉ သင်ဝႃႈ သမႃႇထိႁဝ်း ႁႅင်းယႂ်ႇမႃး၊ ဝီႇရိယႁဝ်းသမ်ႉ ဢွၼ်ႇၸိုင် တေလႆႈဝႃႈ မၼ်းဢမ်ႇၽဵင်ႇၵၼ်။ သမႃႇထိလႄႈ ဝီႇရိယ သွင်ဢၼ်ၼႆႉ တေလႆႈႁႂ်ႈမၼ်းၽဵင်ႇၵၼ်။ သမႃႇထိႁဝ်းသမ်ႉ ႁႅင်းယႂ်ႇ၊ လွင်ႈၵႆႉ ဝီႇရိယႁဝ်းသမ်ႉ ဢမ်ႇမီး၊ ႁဝ်းသမ်ႉၶၢၼ်ႉ၊ ႁဝ်းသမ်ႉ ဝႆႉၸႂ်ႁဝ်း ဢွၼ်ႇထုမ်းထုမ်း၊ ဝႆႉၸႂ်ႁဝ်း ၼိုၵ်းၼိုၵ်းၼဵဝ်ၼဵဝ် ပေႃးၼႆၸိုင် သမႃႇထိတႄႉ ၶိုၼ်ႈမႃးႁႅင်းယႂ်ႇယူႇ။ ၵူၺ်းၵႃႈ ဝီႇရိယသမ်ႉ ႁႅင်းဢွၼ်ႇၼႆတႄႉ လႆႈဝႃႈ သမႃႇထိလိူဝ်ၵႂႃႇယဝ်ႉ။ ပေႃးသမႃႇထိ ပူၼ်ႉၵႂႃႇပႅတ်ႈၸိုင် ၼိမ်ပူၼ်ႉသေ ၸၢင်ႈပဵၼ်သင်လႃႇ။ ပဵၼ်ငဝ်လပ်းငဝ်ၼွၼ်း ထိၼမိတ်ႉထၶဝ်ႈမႃး၊ ၼင်ႈတြႃးယူႇၵေႃႈ ၵူမ်ႈငုၵ်း ၵူမ်ႈငုၵ်းလူင်းဝႆႉ ပဵၼ်ၸိူင်ႉၼၼ်ၵႂႃႇယဝ်ႉ။ ပေႃးဝႃႈ ယေႃးၵီႇၶဝ် ၼင်ႈတြႃးသေ ငဝ်ၼွၼ်းၵႂႃႇၵမ်းၼိုင်ႈ ငုၵ်းၵႂႃႇၵမ်းၼိုင်ႈၸိုင် ၶိုၼ်းဝႆႉသတိယႂ်ႇယႂ်ႇ ႁူႉတူဝ်မႃးသေ ၵဝ်ငဝ်ၼွၼ်းၵႂႃႇၼႆ သမႃႇထိၵဝ်ႁႅင်းယႂ်ႇယဝ်ႉ၊ ဝီႇရိယၵဝ်တိုၵ်ႉလူဝ်ႇဢိူဝ်ႈၼႆ ၶိုၼ်းမႄးဝႆႉၸႂ်ႁဝ်းၵႆႉၵႆႉ သႂ်ႇမႃႇသႂ်ႇႁႅင်း ဝီႇရိယႁဝ်းထႅင်ႈဢိတ်းၼိုင်ႈ၊ ဝႆႉၸႂ်ႁဝ်းလႅတ်းလႅတ်း လူမ်းၶဝ်ႈလူမ်းဢွၵ်ႇၼၼ်ႉၵေႃႈ ဢၢၼ်ႇၸွမ်းၶိုၼ်း၊ ၶဝ်ႈယဝ်ႉ ဢွၵ်ႇယဝ်ႉ ၼိုင်ႈ၊ ၶဝ်ႈယဝ်ႉ ဢွၵ်ႇယဝ်ႉ သွင်၊ ၶဝ်ႈယဝ်ႉ ဢွၵ်ႇယဝ်ႉ သၢမ် ၼႆသေ သႂ်ႇပၼ်ဝီႇရိယမၼ်း ႁႅင်းယႂ်ႇထႅင်ႈဢိတ်းၼိုင်ႈ။ ပေႃးၼႆၵေႃႈ လူမ်းငဝ်လပ်းငဝ်ၼွၼ်း မၼ်းတေပၢင်ႇၵႂႃႇယူႇ။ မၢင်ပွၵ်ႈ ႁဝ်းႁဵတ်းၵၢၼ်တြႃး ဝီႇရိယၵေႃႈ သမ်ႉၸၢင်ႈလိူဝ်ၼင်ႇၵဝ်ႇ။ ႁႅင်းၵႆႉၼႃႇၽႅဝ် ၶႂ်ႈလႆႈတြႃးၼႃႇၽႅဝ် မၢင်ႉၼႃႇၽႅဝ် ဝီႇရိယလိူဝ်ၼႃႇၽႅဝ်ၸိုင် ၼႆၵေႃႈ ဢမ်ႇၸၢင်ႈလႆႈတြႃး။ ပေႃးၸႂ်ႁဝ်း ႁႅင်းၵီႈၵီႈမၢင်ႉမၢင်ႉၼႃႇၵေႃႈ ၸႂ်ႁဝ်းဢမ်ႇၼိမ်လႆႈ။ ဢၼ်ၼၼ်ႉၵေႃႈ ၶႂ်ႈလႆႈလူဝ်လူဝ်၊ ဢၼ်ၼႆႉၵေႃႈ ၶႂ်ႈလႆႈလူဝ်လူဝ်။ ပေႃးပဵၼ်ၸိူင်ႉၼၼ် ၸႂ်ႁဝ်းဢမ်ႇၼိမ်လႆႈ။ တေလႆႈၶိုၼ်းမီးသမႃႇထိၵွၼ်းၸွမ်းယဝ်ႉ။ ပေႃးဝီႇရိယလိူဝ်ၸိုင် ၸၢင်ႈမိူၼ်ၼင်ႇ ၵူၼ်းႁိပ်ႈမၢင်ႉ ဢဝ်ၵၢၵ်ႇၼဵပ်းဢႅဝ် ႁႃသင်ၵေႃႈ ဢမ်ႇႁၼ်လႆႈၼၼ်ႉယဝ်ႉ။ ၵွပ်ႈၼၼ် သမႃႇထိလႄႈ ဝီႇရိယၼႆႉ တေလႆႈႁဵတ်းႁႂ်ႈၽဵင်ႇၵၼ်၊ တေလႆႈဢဝ်သတိၵႅမ်ၸွမ်းတႃႇသေႇယဝ်ႉ။ မၢင်ပွၵ်ႈမၢင်လႂ် သတ်ႉထႃႇတြႃးၼႆႉၵေႃႈ ၸၢင်ႈပူၼ်ႉလိူဝ်ယဝ်ႉ။ ပေႃးသတ်ႉထႃႇပူၼ်ႉလိူဝ်ၸိုင် ၼႂ်းၸႂ်ၼႆႉ ဢလူဝ်း ၽြႃးတြႃးသင်ႇၶႃႇၼႆႉ လီယုမ်ႇတႄႉတႄႉ၊ တမ်ႈတီႈယတၼႃႇသၢမ်ပႃးၼၼ်ႉ ၵဝ်ယုမ်ႇတႄႉယုမ်ႇဝႃႈယဝ်ႉၵဝ် ၼႆ သတ်ႉထႃႇၼႆႉ ၸၢင်ႈႁႅင်းယႂ်ႇပူၼ်ႉသေ ၸူမ်းၼႂ်းၸႂ်ၼႂ်းၶေႃး ဢလူဝ်း ၵုင်ႇၽြႃးၼႆႉယႂ်ႇတႄႉ၊ ၵုင်ႇတြႃးၼႆႉယႂ်ႇတႄႉ။ တၢင်ႇပွၵ်ႈမႃး ၵဝ်ၶႂ်ႈႁႂ်ႈၵူၼ်းၸိူဝ်းၼၼ်ႉၸိူဝ်းၼႆႉ မႃးႁဵတ်းၸွမ်းဢိူဝ်ႈ။ ပေႃးၵဝ်ပဵၼ်ၸိူင်ႉၼႆ ၵဝ်တေၵႂႃႇႁဵတ်းၸိူင်ႉၼႆ ဝူၼ်ႉလူင်းၵႂႃႇ ၵူႈမဵဝ်းၼၼ်ႉ သတ်ႉထႃႇတြႃးႁဝ်း ပူၼ်ႉလိူဝ်ယဝ်ႉ။ ပေႃးၵုမ်ႇပဵၼ်ၸႂ်သတ်ႉထႃႇ ယုမ်ႇပူၼ်ႉလိူၼ်ႈလိူဝ်သေ ၸူမ်းယူႇ ပေႃးၼႆၸိုင် ၼႃႈၵၢၼ်ဢၼ်ၸဝ်ႈၵဝ်ႇ လူဝ်ႇလႆႈယၵ်ႉတြႃး ပဵၼ်လူႉၼၼ်ႉ ဢမ်ႇပဵၼ်ယၵ်ႉယဝ်ႉ။ ဢၼ်ၼၼ်ႉ လူဝ်ႇၶိုၼ်းဢဝ်သင်ၸွမ်း၊ ဢဝ်ပိင်ႇၺႃႇၸွမ်းယဝ်ႉ။ တေလႆႈဢဝ်ပိင်ႇၺႃႇ မႃးၵမ်ႉမၼ်းဢိူဝ်ႈ။ ဢေႃႈ ႁဝ်းၸူမ်းလၢႆလၢႆၵူၺ်း ဢမ်ႇပႆႇယဝ်ႉ။ ႁဝ်းယုမ်ႇယမ်လၢႆလၢႆၵူၺ်း ဢမ်ႇပႆႇယဝ်ႉ။ လူဝ်ႇမီးပိင်ႇၺႃႇ၊ လူဝ်ႇဢဝ်ပိင်ႇၺႃႇ ႁၼ်သၽေႃး ပဵၼ်ပဵၼ်လူႉလူႉၼႆ လူဝ်ႇၶိုၼ်းဢဝ်ပိင်ႇၺႃႇၼႆႉ မႃးၵိုၵ်းၸွမ်းယဝ်ႉ။ မၢင်ပွၵ်ႈမႃး ပိင်ႇၺႃႇသမ်ႉ ၸၢင်ႈမေႃယႂ်ႇပူၼ်ႉယူႇ။ ပေႃးပိင်ႇၺႃႇယႂ်ႇပူၼ်ႉၸိုင် ယေႃးၵီႇၶဝ် တေႃႈတႄႉႁၼ်ပဵၼ်လူႉဢွၼ်ႇ ဢိတ်းဢိတ်းဢွတ်းဢွတ်း သၢၼ်ႈၽိၼ်းၽိၼ်းပွၼ်းပွၼ်းယူႇၵူၺ်း။ ၼႂ်းၸႂ်သမ်ႉဝူၼ်ႉဝႃႈ ဢေႃႈ ပဵၼ်လူႉ ဢၼ်ၸဝ်ႈသြႃႇႁဝ်းၶဝ်ဝႃႈၼၼ်ႉ ပဵၼ်မဵဝ်းၼႆႉဢိူဝ်ႈၼႆ၊ ပဵၼ်လူႉၼႆႉ ၶိုၼ်ႈမႃးၽႅဝ်ၸိူဝ်းၼႆႉယူႇယဝ်ႉ။ ၵမ်းမႃး ထၢင်ႇတႄႉ မၼ်းတေၶိုၼ်ႈမႃးထႅင်ႈတၢင်းၼႆႉယူႇၼႆ ၸၢင်ႈဝူၼ်ႉထႃႈတၢင်းၼႃႈယဝ်ႉ။ ဢၼ်ၼႆႉ ပိင်ႇၺႃႇမၼ်းပူၼ်ႉၵႂႃႇယဝ်ႉ။ ပေႃးပဵၼ်ၸိူင်ႉၼၼ် တြႃးႁဝ်း ၶိုၼ်းၸၢင်ႈယွမ်းၵႂႃႇ၊ ဢၼ်ႁဝ်းႁၼ်ပဵၼ်လူႉၼၼ်ႉ ၶိုၼ်းၸၢင်ႈႁူတ်းၵႂႃႇပႅတ်ႈယဝ်ႉ။ ၵမ်ႈၽွင်ႈ ပေႃးႁဝ်းႁၼ်တြႃးမႃး ပွင်ႇၸႂ်တြႃးမႃးၼႆ ၸူမ်းသေ ၼႂ်းၸႂ်ဝူၼ်ႉလူၼ်ႉဝႃႈ ဢလူဝ်း သမ်ႉပေႃးၶႂ်ႈလႄႇၵႂႃႇႁႃႁေႃးၼႄပိူၼ်ႈယဝ်ႉ။ ပိူၼ်ႈႁဵတ်းၼႆႁဵတ်းၼႆဢိူဝ်ႈ၊ ပဵၼ်လူႉၼႆႉ ပဵၼ်ၼႆပဵၼ်ၼႆဢိူဝ်ႈ၊ တြႃးၼႆႉ ပဵၼ်ၼႆပဵၼ်ၼႆဢိူဝ်ႈ၊ ၵဝ်တေၵႂႃႇႁေႃးၼႄၸိူဝ်းၼၼ်ႉ၊ ၵဝ်တေၵႂႃႇလၢတ်ႈပၼ်ၸိူဝ်းၼႆႉ၊ ၸႂ်သမ်ႉပေႃးၵႂႃႇဝူၼ်ႉၸိူဝ်းၼႆႉ ပွင်ႇဝႃႈ ပိၺ်ႇၺႃႇပူၼ်ႉၵႂႃႇယဝ်ႉ။ တေလႆႈဢဝ်သတိဢွၼ်ႇ ၵႅမ်ၸွမ်းသေ ယႃႇပေဝူၼ်ႉၼမ်။ ၵၢၼ်ၸဝ်ႈၵဝ်ႇ ဢမ်ႇပႆႇတဵမ်ထူၼ်ႈ၊ ၸဝ်ႈၵဝ်ႇ ဢမ်ႇပႆႇမီး ငဝ်းလႅင်းတဵမ်ထူၼ်ႈလႄႈ တေၵႂႃႇၸပ်းပၼ်ပိူၼ်ႈၼႆႉ မၼ်းဢမ်ႇလႆႈၼႆ တေလႆႈပွင်ႇၸႂ်ယဝ်ႉ။ ယွၼ်ႉၼၼ်လႄႈ သတ်ႉထႃႇလႄႈ သမႃႇထိ တေလႆႈၽဵင်ႇၵၼ်၊ ဝီႇရိယလႄႈ ပိၺ်ႇၺႃႇ တေလႆႈၽဵင်ႇၵၼ်၊ တေလႆႈၶတ်းၸႂ်ႁႂ်ႈပူဝ်ႇႁႃႈပိူင် ၸိူဝ်းၼၼ်ႉၽဵင်ႇၵၼ်ယဝ်ႉ။ ဢၼ်ဢမ်ႇတွၼ်ႉလိူဝ်ၼၼ်ႉ ပဵၼ်သတိပိူင်လဵဝ်ၵူၺ်း။ ၵွပ်ႈပိူဝ်ႈၸိူင်ႉၼၼ် ယေႃးၵီႇႁဝ်းၶဝ် ႁဝ်းတေလႆႈၶွၼ်ႈႁႅင်း သတ်ႉထႃႇ သတိ ဝီႇရိယ သမႃႇထိ ပိၺ်ႇၺႃႇ ဢၼ်ၶဝ်ၸိုဝ်ႈဝႃႈ ၶုၵ်းဝႆႉ ၵႆႉမိုင်ႈ ၸိုင်ႉၼိမ် ၸိမ်ၺၢၼ်ႇ ႁၼ်မၢၼ်ႇ ဢွၼ်ၼႃႈၼႆ။ ၶုၵ်းဝႆႉၼႆႉ ပွင်ႇဝႃႈပဵၼ်သတိ၊ ၵႆႉမိုင်ႈၼႆႉ ပွင်ႇဝႃႈဝီႇရိယ၊ ၸိုင်ႉၼိမ်ၼႆႉ ပွင်ႇဝႃႈပဵၼ်သမႃႇထိ၊ ၸိမ်ၺၢၼ်ႇၼႆႉ ပွင်ႇဝႃႈပဵၼ်ၺၢၼ်ႇ၊ ႁၼ်မၢၼ်ႇဢွၼ်ၼႃႈၼႆၵေႃႈ ပွင်ႇဝႃႈပဵၼ်သၽေႃးၺၢၼ်ႇတြႃး။ တေလႆႈႁၼ်မၢၼ်ႇဢွၼ်ၼႃႈ။ ႁၼ်ဢၼ်မၢၼ်ႇ ဢၼ်ဝႃႈၼၼ်ႉ သမ်ႉပွင်ႇဝႃႈသင်ၼႆ ပွင်ႇဝႃႈ ႁႃႁၼ်တြႃး ပဵၼ်ပဵၼ်လုလုၼၼ်ႉယဝ်ႉ။ ၸိူင်ႉၼင်ႇ တီႈၽႃႇတိၼ်ႁဝ်း ၽႃႇမိုဝ်းႁဝ်း ၸွမ်းငဝ်ႈၶူၼ်ႁူဝ် ၼင်တူဝ်ဢွၼ်ႇႁဝ်းၸိူဝ်းၼၼ်ႉ မွၼ်ႈယႅပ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 ်ႈ သၢၼ်ႈၽိၼ်းၽိၼ်းၽွၼ်းၽွၼ်း သၢၼ်ႈၶိုၼ်ႈသၢၼ်ႈလူင်းၵႂႃႇၸိူဝ်းၼၼ်ႉ မိူၼ်ၼင်ႇ ၶူၼ်တုမ်ႇၼိူဝ်ႉႁဝ်း ပွၵ်ႇပွၵ်ႇၽၢၼ်ၽၢၼ်ၼၼ်ႉ သၢၼ်ႈသေ လုလုလႅဝ်လႅဝ်ယူႇၸိူဝ်းၼၼ်ႉၼႆ ၼၼ်ႉ ႁဝ်းႁၼ်ဢၼ်ၼႆႉ မၼ်းဢမ်ႇမၼ်ႈဢမ်ႇၵိုမ်း ၼႆ ပေႃးႁဝ်းပွင်ႇၸႂ်ၸိူင်ႉၼႆ ဢၼ်ၼႆႉယဝ်ႉ ပွင်ႇဝႃႈ ႁၼ်မၢၼ်ႇဢွၼ်ၼႃႈ ယူႇပႃႈယၵ်ႉၼူၵ်ႇ။ ၵူၼ်းႁဵတ်းၵၢၼ်တြႃး ဢၼ်ဝႃႈၼႆႉ ယူႇပႃႈယၵ်ႉၼူၵ်ႇၼႆ ႁဝ်းတေလႆႈယူႇၽၢႆႇယၵ်ႉၼူၵ်ႇၼၼ်ႉယဝ်ႉ။ ႁဵတ်းၵၢၼ်တြႃးၼႆႉ တေလႆႈဢဝ်ၼူၵ်ႇတိုၵ်းဢဝ်ၼင်ႇၵဝ်ႇ။ ဢဝ်ၼူၵ်ႇတိုၵ်း ဢၼ်ဝႃႈၼႆႉ ပွင်ႇဝႃႈ ႁႂ်ႈမီးၶၼ်ႇတီႇတြႃး။ ၵၢၼ်တြႃးၼႆႉ မၢင်ပွၵ်ႈ ပေႃးဢမ်ႇၼူၵ်ႇ မၼ်းဢမ်ႇၸၢင်ႈလႆႈၼင်ႇၵဝ်ႇ။ ၼင်ႈတြႃးၼႆႉ ထုၵ်ႇလီၼူၵ်ႇၵေႃႈ တေႃႈတေလႆႈၼူၵ်ႇယူႇ။ ပဵၼ်ႁိုဝ်ၵေႃႈယဝ်ႉ ၸဵပ်းမႃး ၶိုၼ်ႈမႃး မူၺ်ႈမႃး ႁဝ်းႁဵတ်းၵၢၼ်တြႃး ဢၼ်ဝႃႈၼႆႉ တေလႆႈမီးလွင်ႈၼူၵ်ႇၼင်ႇၵဝ်ႇ။ ယေႃးၵီႇႁဝ်းၶဝ် ပဵၼ်ႁိုဝ်မႃးၼႆၵေႃႈ ဢမ်ႇသုတ်ႈဢမ်ႇႁူၼ်ၼႆ ဢဝ်ၼူၵ်ႇတိုၵ်းဢဝ် တြႃးၼႆႉ ၼူၵ်ႇမလိူင်ၵိုင်ႇၵၢင်တႄႉၵေႃႈ ဢမ်ႇလႆႈၼင်ႇၵဝ်ႇၼႃႇ။ ဢမ်ႇမီးၺၢၼ်ႇၵေႃႈ ဢမ်ႇလႆႈ၊ တေလႆႈၵိုၵ်းပႃးၺၢၼ်ႇၼၼ်ႉယဝ်ႉ။ ယူႇပႃႈယၵ်ႉၼူၵ်ႇ တူၵ်းတူၺ်းတူဝ်ၸႂ်ဝႃႈ။ ႁႃတြႃးဢၼ်ဝႃႈၼႆႉ ႁႃတြႃးၺႃးၼႂ်းတူဝ်ၼႆ ႁဝ်းယႃႇပေၵႂႃႇတူၺ်းတၢင်းၼွၵ်ႈ။ တူၵ်းတူၺ်းတူဝ်ၸႂ်ၼႆလႄႈ တူၺ်းတီႈတူဝ်ႁဝ်း တူၺ်းတီႈၸႂ်ႁဝ်းဢဝ်ဢေႃႈ။ တူၺ်းတီႈတူဝ်ၼႆၵေႃႈ မိူၼ်ၸိူင်ႉၼင်ႇ ႁဝ်းတူၺ်းတီႈၽႃႇတိၼ်ႁဝ်းၼၼ်ႉ သၢၼ်ႈယူႇၽိၼ်းၽိၼ်းၽွၼ်းၽွၼ်း မွၼ်ႈယူႇယႅပ်ႈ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 သေ ၵဵၼ်းပဵၼ်ဝေႇတၼႃႇဢွၼ်ႇမႃး ၸႂ်ဢွၼ်ႇႁဝ်း ဢၼ်တွင်းၸွမ်း ႁူႉၸွမ်းဝႃႈ ဢေႃႈ မၼ်းသၢၼ်ႈဢေႃႈ ၼႆၼႆ ဢဝ်ၸႂ်ၺၢၼ်ႇ ၶိုၼ်းတႅပ်းတတ်းၽၢႆႇလင်မၼ်းဝႃႈ ဢေႃႈ ပဵၼ်လူႉဢၼ်ဝႃႈၼၼ်ႉ ပဵၼ်မဵဝ်းသၢၼ်ႈ ၽိၼ်းၽိၼ်းၽွၼ်းၽွၼ်း ဢမ်ႇမၼ်ႈဢမ်ႇၵိုမ်း လႅၵ်ႈလႅၵ်ႈလၢႆလၢႆ ၼႆယဝ်ႉ။ ၸႂ်ၺၢၼ်ႇႁဝ်း လူဝ်ႇမႃးၸွမ်းတူၵ်းတူၺ်းတူဝ်ၸႂ်ယူႇ။ လႂ်ၵေႃႈၵိုမ်းထၢင်ႇ ၼႂ်းတူဝ်ႁဝ်းၼႆႉ ပေႃးႁဝ်းသတိသေတူၺ်းလီလီၼႆ လႂ်ၵေႃႈၵိုမ်းထၢင်ႇဝႃႈ တီႈလႂ် ဢမ်ႇတီႈလႂ်ၵေႃႈ မၼ်းပဵၼ်ၵိုမ်းဝႆႉယဝ်ႉ။ ၼိုင်ႈၵမ်းၵိုမ်းပဵၼ်ၼိုင်ႈမဵဝ်းဝႆႉယူႇ။ ၵမ်းမႃးၵိုမ်းမႆႈ ၵမ်းမႃးၵိုမ်းၵတ်း ၵိုမ်းၼဵတ်း ၵိုမ်းသၢၼ်ႈ ၵိုမ်းၼႃ မိူၼ်ၸိူင်ႉၼင်ႇ မွၵ်ႇၵုမ်ႇသုမ်ႇမႃးၼၼ်ႉယဝ်ႉ။ သုမ်ႇမႃးၵမ်းၼိုင်ႈသေ ပၢင်ႇၵႂႃႇယဝ်ႉ သုမ်ႇမႃးထႅင်ႈၵမ်းၼိုင်ႈသေ ပၢင်ႇၵႂႃႇသေ ပဵၼ်ၵိုမ်းပဵၼ်သၢဝ်ဝႆႉၼၼ်ႉယဝ်ႉ။ လႂ်ၵေႃႈၵိုမ်းထၢင်ႇ မၢင်ၵမ်းၵိုမ်းသေ မႃးထၢင်ႇပႅတ်ႈဝႆႉ မိူၼ်ၸိူင်ႉၼင်ႇ တုၵ်ႉၶဝေႇတၼႃႇႁဝ်း မႃးထၢင်ႇဝႆႉ တီႈဢၼ်ႁဝ်းၼင်ႈတဵင်ႈ၊ မႃးထၢင်ႇဝႆႉ တီႈတႃတိၼ်ဢွၼ်ႇႁဝ်း ၼင်ႈတဵင်ႈဝႆႉၼၼ်ႉယူႇ။ သၽေႃးထၢင်ႇဝႆႉၼႆၵေႃႈ မၼ်းသမ်ႉပဵၼ်သင်လႃႇ၊ ၽင်ႉၽွႆႇၵွႆပၢၼ် မၼ်းဢမ်ႇမၼ်ႈၵိုမ်း ၽင်ႉၵႂႃႇတိၵ်းတိၵ်း။ မၼ်းၸဵပ်းလူင်ၶိုၼ်ႈမႃးၵေႃႈ မၼ်းဢမ်ႇၸဵပ်းႁဵတ်းၼႆသေႇသေႇ၊ ပႂ်ႉတူၺ်းမၼ်းႁိုင်ႁိုင်။ ယူႇပႃႈယၵ်ႉၼူၵ်ႇ ပႂ်ႉတူၺ်းမၼ်းႁိုင်ႁိုင် မၼ်းတေပဵၼ်ႁိုဝ်ၵႂႃႇ၊ ၽင်ႉၵႂႃႇ။ ၵွႆးယူႇၵွႆးမၼ်း တေၽင်ႉၵႂႃႇတိၵ်းတိၵ်းယဝ်ႉ ယေႃးၵီႇႁဝ်းၶဝ်။ ၽင်ႉယဝ်ႉဢမ်ႇၵႃး ၽွႆႇ မၼ်းတေၵႅၼ်ႇဝႆႉၸိူင်ႉၼႆသေႇသေႇ ဢမ်ႇၸိုဝ်ႈ။ ယူႇပႃႈယၵ်ႉၼူၵ်ႇသေ ပႂ်ႉတူၺ်းမၼ်းတႃႉ။ ဢမ်ႇၼိုင်ဢမ်ႇၼွၵ်းသေ ပႂ်ႉတူၺ်းမၼ်း၊ မၼ်းတေၽင်ႉၵႂႃႇ မၼ်းတေၽွႆႇၵႂႃႇ။ ၽွႆႇယဝ်ႉ သမ်ႉတေပဵၼ်သင်၊ ၽင်ႉၽွႆႇၵွႆပၢၼ် ၵွႆပၢၼ် သုတ်းပၢၼ်မၼ်းၵႂႃႇ။ ဢၼ်ၼႆႉ မၼ်းၼႄပၼ် သၽေႃးဢမ်ႇမၼ်ႈဢမ်ႇၵိုမ်း သၽေႃးဢၼိၵ်ႉၸၼၼ်ႉယဝ်ႉ။ ၶၢၼ်ၶဵၼ်သိုပ်ႇသွၼ်ႉဝႃႈ မၼ်းပဵၼ်မႃးၸိူင်ႉၼႆၼႆႉ ၶၢၼ်တူဝ်ၶၢၼ်ၸႂ် ၶဵၼ်တူဝ်ၶဵၼ်ၸႂ်ဝႆႉယဝ်ႉ။ ပဵၼ်ၵမ်းၼိုင်ႈၵူၺ်းႁႃႉ ဢမ်ႇၸိုဝ်ႈ။ သိုပ်ႇသိုပ်ႇသွၼ်ႉသွၼ်ႉဝႃႈ ၶၢၼ်ၶဵၼ်သိုပ်ႇသွၼ်ႉၼႆႉ မၼ်းၼႄပၼ်သၽေႃးတုၵ်ႉၶလၵ်ႉၶၼႃႇယဝ်ႉ။ သိုပ်ႇၵၼ်ယူႇတိၵ်းတိၵ်းယဝ်ႉ။ ႁဝ်းၼင်ႈၸိူင်ႉၼႆၵေႃႈ တုၵ်ႉၶဝေႇတၼႃႇၼႆႉ သိုပ်ႇၵၼ်သွၼ်ႉၵၼ်တိၵ်းတိၵ်းယဝ်ႉ။ ပဵၼ်ႁိုဝ်မႃးၵေႃႈ ႁဝ်းတေလႆႈယူႇပႃႈယၵ်ႉၼူၵ်ႇ ဢဝ်ၼူၵ်ႇသေတိုၵ်းယဝ်ႉ။ လိူဝ်သေၼၼ်ႉ လွၼ်ႉၵႅၼ်ႇဢမ်ႇယၢင်း ၵၢင်းႁိုဝ်ဢမ်ႇလႆႈ။ ပေႃးမႃးတူၺ်းတႄႉၼႆ သၽေႃးဝေႇတၼႃႇ ၸိူဝ်းပဵၼ်မႃးၸိူဝ်းၼႆႉ မၼ်းဢမ်ႇမီးလွၼ်ႉ ဢမ်ႇမီးၵႅၼ်ႇသင်။ မၼ်းပဵၼ်သင်ၵူၺ်းလႃႇ၊ မၼ်းမီးပဵၼ်လႄႈလူႉၼၼ်ႉယဝ်ႉ။ လိူဝ်သေပဵၼ်လူႉၵေႃႈ မၼ်းဢမ်ႇမီးသင်။ ဢေႃႈ လွၼ်ႉၵႅၼ်ႇဢမ်ႇယၢင်းၼႆႉ ပဵၼ်သၽေႃးဢၼတ်ႉတ။ ၵၢင်းႁိုဝ်ဢမ်ႇလႆႈၼၼ်ႉၵေႃႈ ပဵၼ်သၽေႃးဢၼတ်ႉတၼၼ်ႉယဝ်ႉ။ ႁဝ်းၵႂႃႇႁႄႉမၼ်း ႁဝ်းၵႂႃႇၵၢင်းမၼ်း၊ ယႃႇပေႁႂ်ႈမၼ်းၸဵပ်း၊ ယႃႇပေႁႂ်ႈမၼ်းၶိုၼ်ႈ၊ ယႃႇပေႁႂ်ႈမၼ်းမူၺ်ႈ၊ ယႃႇပေႁႂ်ႈမၼ်းၼႃ၊ ယႃႇပေႁႂ်ႈမႆႈၼႆ ၵၢင်းႁိုဝ်ဢမ်ႇလႆႈ။ ၼႆႉပဵၼ်သၽေႃးဢၼတ်ႉတ။ ဢေႃႈ ႁဝ်းႁဵတ်းႁိုဝ်ၵၢင်းမၼ်းၵေႃႈဢမ်ႇလႆႈ၊ တွင်းပၢၼ်ႇမၼ်းၵေႃႈဢမ်ႇလႆႈလႄႈ ၶႆႈၸွမ်းတိုၼ်းၶဝ်။ ပဵၼ်ႁိုဝ်မႃးၵေႃႈ ႁဝ်းႁႄႉသီႈမၼ်းဢမ်ႇလႆႈလႄႈ တေလႆႈပႂ်ႉသေ ၶႆႈၸွမ်းတိုၼ်းလၢင်း သၽႃႇဝမၼ်းၵူၺ်းယဝ်ႉ။ မၼ်းတေၸဵပ်းမႃး ၸဵပ်းမႃးသေ ငၢၼ်ႈယွၵ်ႈယွၵ်ႈယႅၵ်ႈယႅၵ်ႈ သၼ်ႇၽိၼ်ႈၽိၼ်ႈၽွၼ်ႈၽွၼ်ႈသေ ၼႂ်းမၼ်းမီးပဵၼ်လူႉၼႆ ၶႆႈၸွမ်းတိုၼ်းၶဝ် ႁႂ်ႈပေႃးႁၼ်ငိူၼ်ႈတိုၼ်းပဵၼ်လူႉဢွၼ်ႇမၼ်းၼၼ်ႉတႃႉ။ ဢၼ်ႁဝ်းဝႃႈ ၸဵပ်းပေႃႇမႃး ပဵၼ်လုၵ်ႈပဵၼ်ၵွၼ်ႈၸိူင်ႉၼႆၼႆႉ တိုၼ်းမၼ်းပဵၼ်ႁိုဝ်၊ တိုၼ်းမၼ်းၼၼ်ႉ ပဵၼ်လူႉၼၼ်ႉယဝ်ႉ။ ပဵၼ်လူႉဢွၼ်ႇ ပဵၼ်လူႉဢိတ်း ၽွင်ၽွင်ယွင်ႈယွင်ႈ သီးသီးယွင်ႈယွင်ႈဢွၼ်ႇ မႃးၶွၼ်ၵၼ်သေ ႁဝ်းၸင်ႇႁၼ်ဝႃႈ မၼ်းပဵၼ်လုၵ်ႈလူင်ဝႆႉ၊ မိူၼ်ၸိူင်ႉၼင်ႇ မၢၵ်ႇမူႉဝႆႉ၊ မိူၼ်ၸိူင်ႉၼင်ႇ မၢၵ်ႇၵၢင်ႇၵႃႉဝႆႉ၊ မိူၼ်ၸိူင်ႉၼင်ႇ မၢၵ်ႇၵေႃႇမၢၵ်ႇၶၢမ်ဝႆႉသေ မႃးၶမ်ဝႆႉၼႆ ႁဝ်းၵႂႃႇႁၼ်ၸိူင်ႉၼၼ်ၵူၺ်း။ ႁဝ်းတၵ်းလႆႈၶႆႈငဝ်ႈမၼ်း ၶႆႈၸွမ်းတိုၼ်းမၼ်း၊ မၼ်းပဵၼ်သၽေႃးပဵၼ်လူႉဝႆႉ၊ ပဵၼ်လူႉသၼ်ႇၽိၼ်ႈၽိၼ်ႈၽွၼ်ႈၽွၼ်ႈ ပဵၼ်မဵတ်ႉပဵၼ်ၽွင်ဢွၼ်ႇ ၸိူဝ်းၼၼ်ႉ ယွႆႈယွႆႈယႅမ်ႈယႅမ်ႈၼၼ်ႉယဝ်ႉ။ မၼ်းမိူၼ်ၼင်ႇႁိုဝ်လႃႇ၊ မိူၼ်ၼင်ႇၵွၼ်ႈၵိူဝ်ၼၼ်ႉယဝ်ႉ။ ၵွၼ်ႈၵိူဝ်ၼႆႉ ပေႃးႁဝ်းတူၺ်းလုပ်ႇလၢပ်ႈ ထၢင်ႇဝႃႈ မၼ်းပဵၼ်ၵွၼ်ႈလူင်ယႂ်ႇယႂ်ႇ။ ပေႃးၵႂႃႇတူၺ်းၸမ်ၸမ် ယၵ်ႉတူၺ်းလီလီၼၼ်ႉ ၽွင်ၵိူဝ်ဢွၼ်ႇတင်းၼမ် ၶွၼ်ႈလုမ်းၵၼ်သေ ပဵၼ်ၵွၼ်ႈလူင်ဝႆႉယဝ်ႉ။ ႁဝ်းယၵ်ႉတူၺ်းတြႃးၼႆ တုၵ်ႉၶဝေႇတၼႃႇ ပေႃႇမႃးၼႆၵေႃႈ မၼ်းမိူၼ်ၵွၼ်ႈၵိူဝ်ၼၼ်ႉယဝ်ႉ။ တေလႆႈယၵ်ႉႁႃတူၺ်း ႁႂ်ႈႁၼ်ဢၼ်ၽွင်ၽွင်ၽႅင်ၽႅင် သၼ်ႇၽိၼ်ႈၽိၼ်ႈၽွၼ်ႈၽွၼ်ႈ ငၢၼ်ႈယွၵ်ႈယွၵ်ႈယႅၵ်ႈယႅၵ်ႈ၊ တေလႆႈႁႃတူၺ်း ႁႂ်ႈႁၼ်ၸိူင်ႉၼင်ႇ ႁဝ်းတူၺ်းႁၼ် ၽွင်ၵိူဝ်ၸပ်းဝႆႉတီႈၵွၼ်ႈၵိူဝ်ၼၼ်ႉယဝ်ႉ။ တူၺ်းႁႂ်ႈႁၼ်သၽေႃးမၼ်းပဵၼ်ၽွင်ၵႂႃႇ။ တႃႇတေယၵ်ႉတူၺ်းႁႂ်ႈမၼ်းၽွင်ၼၼ်ႉ ယူႇပႃႈယၵ်ႉၼူၵ်ႇ တူၵ်းတူၺ်းတူဝ်ၸႂ်၊ တေလႆႈဢဝ်ၼူၵ်ႇတိုၵ်း။ ၼူၵ်ႇၼၼ်ႉပွင်ႇဝႃႈသင်၊ ပဵၼ်ၶၼ်ႇထီႇတြႃးယဝ်ႉ။ သုတ်းတီႈ မိူဝ်ႈၶၢမ်ႇပတိၺ်ႇၼၼ်ႉၵေႃႈ ႁဝ်းဝႃႈ ပိၵ်ႉသမ်ႉ ၼိူဝ်ႉၶႂ်ႈယၢတ်ႇယၢတ်ႇ ဢဵၼ်ၶႂ်ႈၶၢတ်ႇၶၢတ်ႇ ၼင်ၶႂ်ႈႁႅင်ႈႁႅင်ႈ လုပ်ႇၶႂ်ႈႁၵ်းႁၵ်း ႁဝ်းဝႃႈယူႇ။ ယွၼ်ႉၼၼ်လႄႈ ၶၼ်ႇထီႇတြႃးႁဝ်း တေလႆႈမီး။ ၶႂ်ႈၸွမ်းတိုၼ်းၶဝ် ၽဝ်ၵၼ်ပဵၼ်လူးဝႃႈ တိုၼ်းမၼ်းသမ်ႉပဵၼ်သင်။ ငဝ်ႈတိုၼ်းမၼ်းၼၼ်ႉ မၼ်းပဵၼ်လူႉၵူၺ်း။ မိူၼ်ၸိူင်ႉၼင်ႇ ၵွၼ်ႈၵိူဝ်ၼၼ်ႉ ငဝ်ႈမၼ်းပဵၼ်ၽွင်ၵိူဝ် မႃးလေႃးၵၼ်သေ ၵွၼ်ႈၸပ်းၵၼ်သေ ပဵၼ်ၵွၼ်ႈၵိူဝ်ၵႂႃႇၵူၺ်း။ ၶႂ်ႈၸွမ်းတိုၼ်းၶဝ် ပေႃးၶႂ်ႈၸွမ်းတိုၼ်းမၼ်း ယၵ်ႉတူၺ်းႁိုင်ႁိုင်ၸိုင် တူၺ်းၼႂ်းမၼ်းၼၼ်ႉ မၼ်းမီးဢၼ်ငၢၼ်းယွၵ်ႈယွၵ်ႈယႅၵ်ႈယႅၵ်ႈ သၢၼ်ႇၽိၼ်ၽိၼ်ၽွၼ်းၽွၼ်း ၼိတ်ႉထိတ်ႉထိတ်ႉထွတ်ႉထွတ်ႉ တမ်တမ်တႅင်းတႅင်း သေႇသေႇ သွႆသွႆ သွႆႉသွႆႉ ၸီးၸီး ထွင်းထွင်း ဢီးဢီး မူင်ႇမူင်ႇ သွႆသွႆ ယၵ်းယၵ်း ယၢႆးယၢႆး ၵၢႆးၵၢႆး ၶူမ်းၶူမ်းၼႆ ၼႂ်းမၼ်းမီးၵူႈမဵဝ်းၼၼ်ႉ သၽေႃးၸိူဝ်းၼႆႉ မၼ်းပဵၼ်တိုၼ်းမၼ်း တိုၼ်းပဵၼ်လူႉယဝ်ႉ။ သၽေႃးပဵၼ်လူႉၼႆႉ ၸိူဝ်းၼၼ်ႉ ပဵၼ်ငိူၼ်ႈမၼ်းယဝ်ႉ။ ငၢၼ်းယိုၵ်ႉယိုၵ်ႉလူင်မႃး ပေႃးတၼ်း ႁဝ်းပဵၼ်မိုဝ်းႁူဝ်လိူၼ် ဢမ်ႇၼၼ် ႁဝ်းပဵၼ်တုမ်ႇၽီလူင်သေ ငၢၼ်းယိုၵ်ႉယိုၵ်ႉလူင်ဝႆႉၼၼ်ႉ ႁဝ်းလူဝ်ႇၶႂ်ႈၸွမ်းတိုၼ်းမၼ်းယဝ်ႉ။ ၼႂ်းမၼ်းမီးသင်လႃႇ၊ မီးသၽေႃးပဵၼ်လူႉယဝ်ႉ။ ၶႂ်ႈၸွမ်းတိုၼ်းၶဝ် ၽဝ်ၵၼ်ပဵၼ်လူႉ ၸူႉၵၼ်တႅၵ်ႇယၢႆႈ။ မၼ်းတေမႃးၸူႉၵၼ်ဝႆႉ ပဵၼ်ၵွၼ်ႈ ပဵၼ်မၢမ်ႇလူင်သေ သမ်ႉတေၶိုၼ်းပဵၼ်ႁိုဝ်ၵႂႃႇၼႆ ၸူႉၵၼ်တႅၵ်ႇယၢႆႈ။ ပေႃးႁဝ်းဢဝ်ၼူၵ်ႇတိုၵ်းသေ ယိူၼ်ႉၸိုင် ၸိူင်ႉၼင်ႇၸဝ်ႈမၢင်းလူင်သွၼ်ဝႆႉၼၼ်ႉယဝ်ႉ၊ ယိူၼ်ႉလႆႈၵေႃႈယိူၼ်ႉ၊ ဢမ်ႇယိူၼ်ႉလႆႈၵေႃႈယိူၼ်ႉၼၼ်ႉယဝ်ႉ။ ယိူၼ်ႉၵႂႃႇတိၵ်းတိၵ်းလႃႈ ယေႃးၵီႇၶဝ်။ ဝႆႉၸႂ်ဝႃႈ မၼ်းပဵၼ်မၢၵ်ႇမူင်ႈၼွၵ်ႈဝၢင်း၊ ပိူၼ်ႈမႃးပိတ်းၵေႃႈ ဢမ်ႇပၼ်တိူဝ်ႉၸႂ် ၸဵပ်းတူဝ် ယႃႇပေႁႂ်ႈၸဵပ်းၸႂ်ၼႆၼႃႇ။ ပေႃးယိူၼ်ႉတိၵ်းတိၵ်းၼႆ မၼ်းတေပဵၼ်သင်မႃး၊ ၽဝ်ၵၼ်ပဵၼ်လူႉ ၸူႉၵၼ်တႅၵ်ႇယၢႆႈဝႃႈ။ ပေႃးမႃးၸူႉၵၼ် ပေႃးဢဝ်ၺၢၼ်ႇပၵ်းသႂ်ႇ ပၵ်းသႂ်ႇၼႆ မၼ်းတေတႅၵ်ႇယၢႆႈၵႂႃႇ။ ပေႃးပဵၼ်ၼၼ်မႃး ယူႇငၢႆႈယူႇယၢပ်ႇဝႃႈ။ ႁဝ်းၼင်ႈတြႃးၼႆႉ မၼ်းဢမ်ႇၸွမ်းၸႂ်ႁဝ်း၊ မၢင်ပွၵ်ႈၵေႃႈယူႇငၢႆႈ မၢင်ပွၵ်ႈသမ်ႉယူႇယၢပ်ႇ၊ မၢင်ပွၵ်ႈၵေႃႈယူႇငၢႆႈ ပေႃးတၼ်းႁဝ်းၼင်ႈၼိူဝ်ၼူၼ်းၵုၺ်ယဝ်ႉ၊ မဝ်ထူင်ယုင် ပေႃးတၼ်းႁဝ်းၼင်ႈၼိူဝ်မွၵ်ႇၵုမ်ႇယဝ်ႉ၊ မဝ်ထူင်ယုင် ယူႇငၢႆႈၵေႃႈပဵၼ်၊ မၢင်ပွၵ်ႈသမ်ႉ ဢမ်ႇၸႂ်ႈၸိူင်ႉၼၼ်၊ ယူႇယၢပ်ႇဝႃႈယူႇယၢပ်ႇ။ မၢင်ပွၵ်ႈၼႆႉ ယူႇႁဵတ်းႁိုဝ်ၵေႃႈ တိုၼ်းဢမ်ႇလီသေဢိတ်း။ ယူႇယၢပ်ႇၼႆႉ မၼ်းပဵၼ်သၽေႃးသင်လႃႇ။ ၵူၺ်ႁၢပ်ႇၶၼ်ႇထႃႇၼႆႉ ၶၼ်ႇထႃႇႁဝ်းၼႆႉ ပဵၼ်ၵူၺ်ႁၢပ်ႇဝႃႈ။ ႁဝ်းႁၢပ်ႇမၢၵ်ႇႁိၼ် ႁဝ်းႁၢပ်ႇၶဝ်ႈသဵၼ်ႈၶဝ်ႈသွႆး ႁဝ်းႁၢပ်ႇ 10 ၸွႆႉ ႁဝ်းႁၢပ်ႇ 20 ၸွႆႉ ၸိူဝ်းၼၼ်ႉ ပေႃးမၼ်းၼၵ်းမႃး ႁဝ်းယင်းဝၢင်းႁၢပ်ႇႁဝ်းလႆႈ ၵူႈၶိင်ႇၵူႈၶၢဝ်းဢိူဝ်ႈ။ ၵူၺ်းၵႃႈ ၵူၺ်ႁၢပ်ႇၶၼ်ႇထႃႇၼႆႉ ဢမ်ႇၸၢင်ႈဝၢင်းၼေႃႈ။ မိူဝ်ႈလဵဝ် ႁဝ်းမႃးႁၢပ်ႇၶၼ်ႇထႃႇၵူၼ်းဝႆႉ ပေႃးဢိင်ပိုင်ႈၵုသူဝ်ႇႁဝ်း ႁဝ်းသမ်ႉတေလႆႈမိူဝ်းႁၢပ်ႇၶၼ်ႇထႃႇၽီ၊ ဢိင်ပိုင်ႈႁႅင်းသမထသေ ႁဝ်းတေလႆႈမိူဝ်းႁၢပ်ႇၶၼ်ႇထႃႇသၢင်၊ ဢိင်ပိုင်ႈဢၵုသူဝ်ႇသေ တေလႆႈမိူဝ်းႁၢပ်ႇၶၼ်ႇထႃႇဝူဝ်း ၵႂႃႇႁၢပ်ႇၶၼ်ႇထႃႇငရၢႆး။ ႁၢပ်ႇၶၼ်ႇထႃႇၼႆႉ မၼ်းဢမ်ႇဝၢင်းလႆႈသေပွၵ်ႈ။ ၼႂ်းလေႃးၵၼႆႉ ႁၢပ်ႇၶၼ်ႇထႃႇၼႆႉ ၼၵ်းသေပိူၼ်ႈယဝ်ႉ။ ၶၼ်ႇထႃႇၼၵ်းလူင်ၼႆႉ သမ်ႉပဵၼ်ၼင်ႇႁိုဝ်ဝႆႉ ပေႃးၼႆၸိုင် ယူႇငၢႆႈယူႇယၢပ်ႇ ၵူၺ်ႁၢပ်ႇၶၼ်ႇထႃႇ သၸ်ႉၸႃႇတုၵ်ႉၶၼႆလႄႈ တူဝ်ၶၼ်ႇထႃႇႁဝ်းၼႆႉ မၼ်းပဵၼ်သၽေႃးတြႃး တုၵ်ႉၶသၸ်ႉၸႃႇ မူတ်းမူတ်းယဝ်ႉ။ ၸဵပ်းမႃး ၵူၼ်ႉမႃး မူၺ်ႉမႃး ၶိုၼ်ႈမႃး လိူတ်ႇမႃး မႆႈမႃး ၸိူဝ်းၼၼ်ႉ မၼ်းပဵၼ်တုၵ်ႉၶသၸ်ႉၸႃႇ ၼႄပိူၼ်ႈယဝ်ႉ။ ဢၼ်ႁဝ်းဢမ်ႇႁူႉလွင်ႈတုၵ်ႉၶတႄႉ ႁဝ်းယွၼ်းသူးဝႃႈ ႁႂ်ႈလႆႈပဵၼ်ၵူၼ်းလီ ၽီမျၢတ်ႈၼႆယူႇ။ မိူဝ်ႈလဵဝ် ႁဝ်းလႆႈမႃးပဵၼ်ၵူၼ်းလီယဝ်ႉၼႃႇ။ ၵူၺ်းၵႃႈ မၼ်းဢမ်ႇၸႂ်ႈဢၼ်လီတႄႉတႄႉ၊ မၼ်းတိုၵ်ႉလေႃးလီႉလေႃးလႄး ယုၵ်ႉယီႈယုၵ်ႉယၢင်ႇဝႆႉယူႇ။ ၶၼ်ႇထႃႇၼႆႉ ဢၼ်ဢမ်ႇလီမၼ်းၵေႃႈ ပႃးမႃးတင်းၼမ်၊ ၼၼ်ႉပဵၼ်တုၵ်ႉၶသၸ်ႉၸႃႇလူင်ယဝ်ႉ။ ၼႆႉမၼ်းပဵၼ်သၽႃႇဝၼႂ်းတူဝ်ႁဝ်းယဝ်ႉ။ သၸ်ႉၸႃႇတုၵ်ႉၶ သၽႃႇဝၼႂ်းတူဝ် ၵွၵ်းႁူဝ်တေႃႇတိၼ် လိၼ်ၼမ်ႉၾႆးလူမ်း ၶူမ်းၵၢႆးသႅပ်ႇမႆႈဝႃႈ။ သၽႃႇဝၼႂ်းတူဝ်ႁဝ်း တႄႇဢဝ်ၸိၵ်းႁူဝ်တေႃႇ ပၢႆတိၼ်ၼၼ်ႉ ပဵၼ်ထၢတ်ႈလိၼ် ထၢတ်ႈၼမ်ႉ ထၢတ်ႈၾႆး ထၢတ်ႈလူမ်း ပထဝီႇ ဢႃႇပေႃး တေႇၸေႃး ဝႃႇယေႃး ထၢတ်ႈသီႇပိူင်ၼႆႉယဝ်ႉ။ ၵွၵ်းႁူဝ်တေႃႇတိၼ် ၸိၵ်းႁူဝ်တေႃႇပၢႆတိၼ်ႁဝ်း။ ပေႃးႁဝ်းသတိတူၺ်းၼႆ မၼ်းဢမ်ႇၸႂ်ႈၵဝ်မႂ်းၶိင်းၼၢႆးယိင်းၸၢႆး၊ မၼ်းပဵၼ်သၽေႃးလိၼ်ပထဝီႇ၊ ပဵၼ်သၽေႃးၼမ်ႉဢႃႇပေႃး၊ သၽေႃးၾႆးတေႇၸေႃး၊ သၽေႃးလူမ်းဝႃႇယေႃး၊ ပဵၼ်ထၢတ်ႈသီႇပိူင်ၼၼ်ႉယဝ်ႉ။ ၵွပ်ႈပိူဝ်ႈထၢတ်ႈသီႇပိူင်ၼၼ်ႉ ထၢတ်ႈၾႆးၼႆႉၵေႃႈ လိူတ်ႇယူႇ ၵတ်းယူႇ၊ ထၢတ်ႈၼမ်ႉၼႆႉၵေႃႈ ႁုတ်ႉယူႇ ၸိုမ်းယူႇ၊ ထၢတ်ႈလိၼ်ၼႆႉၵေႃႈ ၵႅၼ်ႇယူႇ ဢူၼ်ႈယူႇ၊ ထၢတ်ႈလူမ်းၼႆႉၵေႃႈ ၶဵင်ႈယူႇ ၸၼ်ယူႇ ဢီးယူႇ ထွင်းယူႇ။ ဢၼ်ႁဝ်းၼင်ႈယူႇတင်ႈတုၵ်ႉသုၵ်ႉၼႆႉ ပဵၼ်ထၢတ်ႈလူမ်းၵမ်ႉဝႆႉယဝ်ႉ။ ပေႃးထၢတ်ႈလူမ်းဢမ်ႇၵမ်ႉဝႆႉၵေႃႈ ႁဝ်းဢမ်ႇၸၢင်ႈၸုၵ်း ဢမ်ႇၸၢင်ႈၼင်ႈသေ ႁဝ်းလူဝ်ႇလူမ်ႉပလိုၵ်ႉၼႆၵူၺ်းယဝ်ႉ။ ဢၼ်ႁဝ်းၼင်ႈသေ ဢၼ်တိၼ်ႁဝ်းသွၼ်ႉၵၼ်ဝႆႉၼၼ်ႉ သမ်ႉပဵၼ်သၽေႃးသင်လႃႇ၊ ပဵၼ်ထၢတ်ႈလိၼ် သမ်ႉၵမ်ႉဝႆႉဢိူဝ်ႈ။ ႁဝ်းၼင်ႈၼိူဝ်ပႅၼ်ႈဝႆႉၼႆႉ တူဝ်ႁဝ်းမႃးၼၵ်းတဵင်သႂ်ႇၼႆ ထၢတ်ႈလိၼ်ၵမ်ႉဝႆႉယဝ်ႉ။ ပေႃးထၢတ်ႈလိၼ်ဢမ်ႇၵမ်ႉဝႆႉၵေႃႈ ပႅၼ်ႈၸိူဝ်းၼႆႉ မၼ်းလူဝ်ႇပင်းလူင်းၵႂႃႇယဝ်ႉ။ ၶၼ်ႇထႃႇႁဝ်းၼႆႉ ထၢတ်ႈၼမ်ႉၵေႃႈ ႁုတ်ႉဝႆႉ ဢဝ်ၸပ်းၵၼ်ဝႆႉယဝ်ႉ။ သၽေႃးရုပ်ႈတြႃး ၼၢမ်ႇတြႃးဢွၼ်ႇႁဝ်း ဢၼ်ၸပ်းၵၼ်ဝႆႉ မိူၼ်ၸိူင်ႉၼင်ႇ ပိူၼ်ႈတႃးပလၢတ်ႉသတႃႇယဝ်ႉ။ ပေႃးဢမ်ႇမီးၼမ်ႉ မၼ်းဢမ်ႇၸပ်းၵၼ်လႆႈလူး။ ထၢတ်ႈလူမ်းၼႆၵေႃႈ ၵမ်ႉပၼ်တူဝ်ႁဝ်း၊ ယႃႇပေႁႂ်ႈမၼ်းၵိူင်း၊ ယႃႇပေႁႂ်ႈမၼ်းဢိူင်ႇဢၢင်၊ ယႃႇပေႁႂ်ႈမၼ်းၸိူင်ႇၸၢင်ႇ။ လိၼ် ၼမ်ႉ ၾႆး လူမ်းၼႆ ပဵၼ်ထၢတ်ႈလူင်သီႇပႃးၼႆယဝ်ႉ။ ၶူမ်း ၵၢႆး သႅပ်ႇမႆႈ။ ၶူမ်းၼႆၵေႃႈ ဢမ်ႇၸႂ်ႈဢၼ်ၶူမ်းယူဝ်းယူဝ်း၊ ၶူမ်းလိတ်းလိတ်းလွတ်းလွတ်းဝႆႉယဝ်ႉ။ ၼႆႉမၼ်းၼႄပၼ် သၽေႃးဢၼိၸ်ႉၸႃႇ။ ၵၢႆးၼႆၵေႃႈ မၼ်းဢမ်ႇၸႂ်ႈၵၢႆးယူဝ်းယူဝ်း၊ ၵၢႆးသွပ်ႉသွပ်ႉသႅပ်ႉသႅပ်ႉ၊ ၵၢႆးယုပ်ႉယုပ်ႉယႅပ်ႉယႅပ်ႉ။ သမ်ႉပေႃးတၢၼ်ႇ ႁဝ်းဢိူၵ်ႇမူင်ႈ ၺႃးၵၢႆးၵၢပ်ႇၼႃ ၸိူဝ်းၼၼ်ႉယဝ်ႉ။ ၶူမ်းၶူမ်းၵၢႆးၵၢႆး ၸိူဝ်းၼႆႉၵေႃႈ ပဵၼ်တြႃးယဝ်ႉ။ သႅပ်ႇၼၼ်ႉၵေႃႈ ဢမ်ႇၸႂ်ႈသႅပ်ႇယူဝ်းယူဝ်း၊ သတိသေ တူၺ်းလိုၵ်ႉလိုၵ်ႉလႄႈ သႅပ်ႇၽိတ်းၽိတ်းၽွတ်ႈၽွတ်ႈ၊ ၵႂၢမ်းတႆးႁဝ်းဝႃႈ သႅပ်ႇဝွတ်ႈဝွတ်ႈဝႅတ်ႈဝႅတ်ႈၼႆၼၼ်ႉ မၼ်းပဵၼ်သၽေႃး ဢမ်ႇမၼ်ႈဢမ်ႇၵိုမ်း လႅၵ်ႈလႅၵ်ႈလၢႆလၢႆယဝ်ႉ။ မႆႈၼႆၵေႃႈ ဢမ်ႇၸႂ်ႈမႆႈယူဝ်းယူဝ်း၊ မႆႈဝီႈဝီႈဝေႃႈဝေႃႈ၊ မႆႈဝၢတ်ႈဝၢတ်ႈ။ ဢၼ်ဝႃႈ ဝီႈဝီႈ ဝေႃႈဝေႃႈ ဝၢတ်ႈဝၢတ်ႈ ဝႃႈၸိူဝ်းၼႆႉ မၼ်းပဵၼ်ၵရိယႃႇဝိသေႇသၼမၼ်းယဝ်ႉ။ ဢမ်ႇၸႂ်ႈဝႃႈ မႆႈယူဝ်းယူဝ်းၵူၺ်း။ မႆႈဝီႈဝီႈၼၼ်ႉ မၼ်းမႆႈသေ ၼိုင်ယွၵ်ႈယွၵ်ႈယႅၵ်ႈယႅၵ်ႈ ၼိုင်ယွၵ်ႈယွၵ်ႈယႅၵ်ႈယႅၵ်ႈယူႇၼၼ်ႉ ဢၼ်မႆႈၵေႃႈ မီးသၽေႃးပဵၼ်လူႉၼႂ်းမၼ်းယဝ်ႉ။ ယႃႇပေတူၺ်းမႆႈလၢႆလၢႆၵူၺ်း၊ တူၺ်းၵႂႃႇၼႂ်းမႆႈၼၼ်ႉ မီးဢၼ်မႆႈဝီႈဝီႈသေ မီးဢၼ်သၢၼ်ႈယွပ်ႈယွပ်ႈယႅပ်ႈယႅပ်ႈဢွၼ်ႇၼၼ်ႉယဝ်ႉ။ ၵတ်းၼၼ်ႉၵေႃႈ ပဵၼ်ထၢတ်ႈၾႆးယဝ်ႉ။ ၼႂ်းၵတ်းၼႆၵေႃႈ မီးၵတ်းငွၼ်းငွၼ်းငႅၼ်းငႅၼ်း၊ ၼႂ်းၵတ်းၵေႃႈ သတိသေတူၺ်းလႃႈ ပဵၼ်လူႉဢွၼ်ႇ ယွပ်ႈယွပ်ႈယႅပ်ႈယႅပ်ႈ သၢၼ်ႈၽိၼ်းၽိၼ်းၽွၼ်းၽွၼ်း သၢၼ်ႈယိပ်းယိပ်းယွပ်ႈယွပ်ႈ ၸိူဝ်းၼႆႉ ပဵၼ်ၶၼိၵဢၼိၵ်ႉၸ ၶၼိၵမရၼယဝ်ႉ။ ၽွင်ဢွၼ်ႇၽွင်ဢိတ်း ပေႃးတၢၼ်ႇၶႆးမၢၵ်ႇလွတ်ႇ တၢၼ်ႇၽွင်သၢႆးႁဵင်းဢွၼ်ႇၸိူဝ်းၼႆႉ ၼိုင်ယွၵ်ႈယွၵ်ႈယႅၵ်ႈယႅၵ်ႈဢွၼ်ႇၸိူဝ်းၼၼ်ႉ ၼႆႉယဝ်ႉ ပိူၼ်ႈႁွင်ႉသၽေႃး ရုပ်ႈတြႃး ဝေႇတၼႃႇတြႃး ပဵၼ်ပဵၼ်လူႉလူႉ။ ၶူမ်းၵၢႆးသႅပ်ႇမႆႈ ႁိူဝ်ႇၼႆႈၸိုမ်းယွတ်ႇဝႃႈ ယဝ်ႉ ၼင်ႈတြႃးဢၼ်ဝႃႈၼၼ်ႉ မၼ်းဢမ်ႇငၢႆႈငၢႆႈ။ ၶၢဝ်းၵတ်းၼႆၵေႃႈ ႁိူဝ်ႇၼႆႈၸိုမ်းယွတ်ႇ၊ ႁိူဝ်ႇပေႃးပင်းဢိူဝ်ႈ ၸိုမ်းသေ သမ်ႉပေႃးယွတ်ႇမႃးဢိူဝ်ႈ။ ၼႂ်းၶၼ်ႇထႃႇႁဝ်းၼႆႉ သမ်ႉပဵၼ်သင်ထႅင်ႈၼႆ တူင်ႉတွတ်ႇၼိတ်ႉသၢၼ်ႇဝႃႈ တူၺ်းၸွမ်း ၽိဝ်ၼိူဝ်ႉၽိဝ်ၼင်ႁဝ်း ၽႃႇတိၼ်ၽႃႇမိုဝ်းႁဝ်း ပဵၼ်သင်မႃး။ တူင်ႉ မၢင်တီႈၵေႃႈ တူင်ႉတူင်ႉၼိုင်ၼိုင်။ တွတ်ႇ တွတ်ႇဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈ ၼိုင်ၼိုင်ၵမ်းၵူၺ်း၊ တွတ်ႇ ၵပ်းၵပ်းတၢမ်းတၢမ်းၵၼ်ၼၼ်ႉယဝ်ႉ။ တူင်ႉၼႆၵေႃႈ မၼ်းပွင်ႇဝႃႈ ၼိုင်ယွၵ်ႈယွၵ်ႈယႅၵ်ႈယႅၵ်ႈ ဢမ်ႇမၼ်ႈဢမ်ႇၵိုမ်း။ တွတ်ႇၼႆၵေႃႈ ပွင်ႇဝႃႈ ၼိုင်ယွၵ်ႈယွၵ်ႈယႅၵ်ႈယႅၵ်ႈ ဢမ်ႇမၼ်ႈဢမ်ႇၵိုမ်း။ ၼိတ်ႉၼႆၵေႃႈ ပွင်ႇဝႃႈ ၼိုင်ယွၵ်ႈယွၵ်ႈယႅၵ်ႈယႅၵ်ႈ ဢမ်ႇမၼ်ႈဢမ်ႇၵိုမ်း။ သၢၼ်ႇၼႆၵေႃႈ ပွင်ႇဝႃႈ ၼိုင် ယွၵ်းယွၵ်းယႅၵ်းယႅၵ်း ဢမ်ႇမၼ်ႈဢမ်ႇၵိုမ်း။ တူင်ႉတွတ်ႇၼဵတ်းသၢၼ်ၼႆ ပွင်ႇဝႃႈ မၼ်းၼႄပၼ်သၽေႃးဢၼိၵ်ႉၸႃႇ။ ၵႂၢမ်းတႆးႁဝ်းဝႃႈ ပဵၼ်လူႉၼၼ်ႉယဝ်ႉ၊ ပဵၼ်သၽေႃးတြႃးၼႂ်းတူဝ်ယဝ်ႉ။ ၵႂၢမ်းၶၢမ်ႇပရိၺ်ႇၼႆႉ မၼ်းသပ်းလႅင်းၼႄပၼ်ၼႂ်းတူဝ်ႁဝ်းယဝ်ႉ။ ဢမ်ႇၸႂ်ႈဝႃႈ ႁဝ်းတေလႆႈလပ်းတႃသေလႄႈ ဝႃႈၸွမ်းၸိူင်ႉၼၼ်ၵူၺ်း။ ပွင်ႇဝႃႈ ၶူၼ်ႉၶိုၼ်းၼႂ်းတူဝ်ႁဝ်း ပွင်ႇမူတ်းမူတ်းယဝ်ႉ။ ပွင်ႇပိုင်ႈမၼ်း တေႃႇပေႃးႁွတ်ႈထိုင် မၵ်ႉၺၢၼ်ႇ ၽူဝ်ႇၺၢၼ်ႇ ၼိပ်ႉပၢၼ်ႇယဝ်ႉ။ တူင်ႉတွတ်ႇၼဵတ်းသၢၼ်ႇ ၶူပ်းငၢၼ်ႈၵူၼ်ႉမူၺ်။ ၶူပ်း မၢင်ၵမ်းၵေႃႈ ၶူပ်းၶူပ်းၶိုၼ်ႈၶိုၼ်ႈ။ ဝေႇတၼႃႇမၼ်းပေႃႇပဵၼ်မႃး တီႈႁဝ်းၼင်ႈတဵင်ၼၼ်ႉလႄႈ ဢမ်ႇၼၼ် တီႈႁူဝ်ၶဝ်ႇႁဝ်း ၶူပ်းၶူပ်းၶိုၼ်ႈၶိုၼ်ႈ ၶူပ်းငၢၼ်းယိုၵ်ႉယိုၵ်ႉ။ ဢၼ်ငၢၼ်းယိုၵ်ႉယိုၵ်ႉၼၼ်ႉ မၼ်းပဵၼ်ငိူၼ်ႈတႃႇတေႁၼ်ပဵၼ်လူႉဢွၼ်ႇ ပဵၼ်လူႉဢိတ်းၼၼ်ႉယဝ်ႉ ယေႃးၵီႇႁဝ်းၶဝ်။ ငၢၼ်း မၢင်ၵမ်းၵေႃႈ ငၢၼ်းယိုၵ်ႉယိုၵ်ႉယၵ်ႉယၵ်ႉၼၼ်ႉၵေႃႈ တူၺ်းလႄႈ ဢမ်ႇၸႂ်ႈဝႃႈ ငၢၼ်းၵမ်းလဵဝ်ၵူၺ်း၊ ငၢၼ်းယိုၵ်ႉယိုၵ်ႉယၵ်ႉယၵ်ႉၼၼ်ႉယဝ်ႉ။ ၵူၼ်ႉ သၽေႃးၵူၼ်ႉၼႆၵေႃႈ ပဵၼ်မႃးမူၺ်ႇ၊ မၢင်တီႈမၢင်တီႈၵေႃႈ မူၺ်ႇၸိုတ်ႉၸိုတ်ႉလူင်ဝႆႉ။ ၸိူဝ်းၼႆႉ မၼ်းၼႄပၼ်သၽေႃးတုၵ်ႉၶလၵ်ႉၶၼႃႇယဝ်ႉ။ လွင်ႈဝႃႈ ၶၼ်ႇထႃႇလူင်ႁဝ်းၼႆႉ ႁဝ်းယွၼ်းသူးဝႃႈ ႁႂ်ႈပဵၼ်ၵူၼ်းလီ ဢၼ်ဝႃႈၼၼ်ႉ ပေႃးဢဝ်တြႃးတူၺ်း ပေႃးဢဝ်မၢၵ်ႇတႃဢရိယႃႇၶဝ်တူၺ်း ပေႃးဢဝ်မၢၵ်ႇတႃရႁၼ်းတႃႇ မၢၵ်ႇတႃၽြႃးၶဝ်ၸဝ်ႈတူၺ်းၼႆတႄႉ လီပွတ်ႇတင်းမူတ်းဢမ်ႇၸႂ်ႈ၊ မၼ်းမိူတ်ႇလေႃးတုၵ်ႉၶတင်းၼမ်ယဝ်ႉ။ ၸင်ႇဝႃႈ တူင်ႉတွတ်ႇၼဵတ်းသၢၼ်ႇ ၶူပ်းငၢၼ်ႈၵူၼ်ႉမူၺ်ႇ ထူၺ်ႈလူမ်းၵပ်ႉႁိပ်ႇ။ မၢင်ပွၵ်ႈ ၽွင်းၼင်ႈတြႃးယူႇၼၼ်ႉ ထူၺ်ႈလူမ်းၵပ်ႉႁိပ်ႇ၊ ထူၺ်ႈၸႂ်လူင်ၵေႃႈ ၵပ်ႉလူင်မႃးၵေႃႈပဵၼ်၊ ၼႆႉၵေႃႈပဵၼ်တြႃးၼင်ႇၵဝ်ႇ ယေႃးၵီႇၶဝ်။ ၸႂ်ၵပ်ႉၼႆၵေႃႈ ႁူႉၸွမ်းတႃႉ၊ ထူၺ်ႈၸႂ်ၵပ်ႉႁိပ်ႇ တိပ်ႇၸႂ်လူမ်ၸႂ်ၼႆဝႃႈ။ တိပ်ႇၸႂ် မၢင်ပွၵ်ႈၵေႃႈတိပ်ႇၸႂ်၊ ထူၺ်ႈၸႂ်ၵပ်ႉမႃးၵေႃႈ ၸၢင်ႈပဵၼ်ယူႇ။ လူမ်ၸႂ် မၢင်ပွၵ်ႈၵေႃႈ ထူၺ်ႈၸႂ်လူမ်ၸႂ်လူမ်ၶေႃးတႄႉတႄႉ။ လိူဝ်ၼၼ်ႉ လႂ်ၵေႃႈၽုတ်းမႃးဝႃႈ လွင်ႈတူင်ႉတွတ်ႇၼဵတ်းသၢၼ်ႇ ၶူပ်းငၢၼ်ႈၵူၼ်ႉမူၺ်ႇၸိူဝ်းၼၼ်ႉ တီႈလႂ်တီႈလႂ်ၵေႃႈ ပဵၼ်မႃးၸိူင်ႉၼႆတိၵ်းတိၵ်းယဝ်ႉ။ ပဵၼ်မႃးတီႈၼႂ်းတူဝ်ၶၼ်ႇထႃႇႁဝ်းၼႆႉသေ ၼႄပၼ်သၽေႃးဢမ်ႇမၼ်ႈဢမ်ႇၵိုမ်း၊ ၼႄပၼ်သၽေႃးတုၵ်ႉယၢၵ်ႈၶၢၼ်ၸႂ်၊ ၼႄပၼ်သၽေႃးလွၼ်ႉၵႅၼ်ႇဢမ်ႇမီး ၶႅၼ်သီးဢမ်ႇလႆႈ၊ ၼႄပၼ်သၽေႃးဢၼိၵ်ႉၸ တုၵ်ႉၶ ဢၼတ်ႉတလၵ်ႉၶၼႃႇ သၢမ်ပိူင်ၼၼ်ႉယဝ်ႉ။ သၽေႃးၸိူဝ်းၼႆႉ ပေႃးၺၢၼ်ႇဝိပသ်သၼႃႇႁဝ်း ထၢင်ႇၸႅင်ႈႁႅင်းယႂ်ႇမႃးၸိုင် သၢၼ်ႇၽိၼ်းၽိၼ်းဝွၼ်းၽွၼ်း မွၼ်ႈယဝ်ႉယဝ်ႉယဝ်ႉၵႂႃႇ တင်းတူဝ်တင်းၶိင်းယဝ်ႉ။ လႂ်ၵေႃႈၽုတ်းမႃး တူဝ်တြႃးမၢၼ်ႇမၢၼ်ႇ။ ဢၼ်ၽုတ်းပေႃႇပဵၼ်မႃး တမ်ႈတီႈၼႂ်းတူဝ်ႁဝ်းၸိူဝ်းၼၼ်ႉ ပဵၼ်တူဝ်တြႃးတင်းသဵင်ႈယဝ်ႉ။ ပဵၼ်တြႃးဢၼ်ႁဝ်းတေလႆႈယၵ်ႉတူၺ်းၸွမ်းယဝ်ႉ။ တႃႇတေႁၼ်တူဝ်တြႃးၼႆႉ တေလႆႈႁဵတ်းႁိုဝ်လႃႇ ပေႃးၼႆ ဢဝ်ၺၢၼ်ႇယၵ်ႉၽႄႈဝႃႈ၊ ဢဝ်ၺၢၼ်ႇႁဝ်းယၵ်ႉႁူႉဢဝ်ယဝ်ႉ။ ဢမ်ႇၸႂ်ႈဝႃႈ ဢဝ်မၢၵ်ႇတႃၼိူဝ်ႉသေယၵ်ႉ။ ယၵ်ႉတြႃးဢၼ်ဝႃႈၼၼ်ႉ မၼ်းသၢၼ်ႇၵႂႃႇထိုင်တီႈလႂ်ၼႆ ဢဝ်ၺၢၼ်ႇယၵ်ႉၸွမ်း ႁူႉၸွမ်းၵူၺ်း၊ ႁူႉၸွမ်းသၽေႃးပဵၼ်လူႉဢွၼ်ႇ ပဵၼ်လူႉဢိတ်းၼၼ်ႉယဝ်ႉ။ ဢဝ်ၸႂ်ႁူႉယဝ်ႉ။ ဢဝ်ၺၢၼ်ႇယၵ်ႉၽႄႈ ၼႂ်းၵႄႈဢႃႇယုင်ႇ ယုၵ်ႉထၢတ်ႈ ၼၢမ်ႇထၢတ်ႈ ပရမတ်ႉၼႆႉသေ ယၵ်ႉတြႃးၼႆႉ မိူဝ်ႈႁဵတ်းၵၢၼ်မၼ်းၼၼ်ႉ ယၵ်ႉတီႈတိၼ်ၼႆ ဢမ်ႇလႆႈဝႃႈ၊ ယၵ်ႉတီႈၵွၵ်းႁူဝ်ၼႆၵေႃႈ ဢမ်ႇလႆႈဝႃႈ၊ ယၵ်ႉတီႈပုမ်ၼႆၵေႃႈ ဢမ်ႇလႆႈဝႃႈ၊ ယၵ်ႉတီႈၽႃႇမိုဝ်း ယၵ်ႉတီႈၽႃႇတိၼ်ၵေႃႈ ဢမ်ႇလႆႈဝႃႈ။ ၵူၺ်းၵႃႈ ဢၼ်ႁဝ်းၸဝ်ႈဝႃႈၵႂႃႇ ယၵ်ႉတူၺ်းၽႃႇတိၼ်ၼႆၼၼ်ႉ ၸႂ်ႉဝေႃးႁႃႇရပိၺ်ႇၺၢပ်ႈၼႆသေတႃႉၵေႃႈ ၶႂ်ႈႁႂ်ႈယေႃးၵီႇၶဝ် ႁူႉၸၵ်းတီႈမၼ်းသေ လၢတ်ႈၵႂႃႇၵူၺ်း။ ႁဝ်းတေလႆႈပွင်ႇၸႂ်ဝႃႈ ယၵ်ႉတူၺ်းယုၵ်ႈၼၢမ်ႇ ဢၼ်ဢမ်ႇမၼ်ႈၵိုမ်းၼႆယူႇ။ မိူဝ်ႈႁဝ်းယၵ်ႉတြႃး မိူဝ်ႈၸဝ်ႉတႄႉၵေႃႈ ဢိင်ၼိူဝ်ပိၺ်ႇၺၢပ်ႈသေ တူၺ်းတီႈၽႃႇတိၼ်ဢွၼ်တၢင်းယူႇ။ ဢဝ်ၸႂ်ႁဝ်းယိူင်းတီႈၽႃႇတိၼ်၊ ၼႂ်းၽႃႇတိၼ်ၼၼ်ႉ မီးသၢၼ်ႇၽိၼ်းၽိၼ်းၽွၼ်းၽွၼ်း မွၼ်ႈယွပ်ႈယွပ်ႈယႅပ်ႈယႅပ်ႈ။ ပေႃးႁၼ်ၸိူင်ႉၼၼ်ယဝ်ႉၵေႃႈ ၽႃႇတိၼ်ၼၼ်ႉ ယႃႇပေဝႃႈၽႃႇတိၼ်ၵဝ်၊ တေလႆႈတႅပ်းတတ်း သၵ်ႉၵႃႇယတိတ်ႉထိ၊ တေလႆႈဝႆႉၸႂ်ဝႃႈ မၼ်းပဵၼ်ယုၵ်ႈတြႃး၊ ပွတ်းတႂ်ႈ ႁဝ်းတေလႆႈပွင်ႇၸႂ်ၸိူင်ႉၼႆ။ ဢေႃႈ ယုၵ်ႉတြႃးပွတ်းတႂ်ႈၼႆႉ မၼ်းဢမ်ႇမၼ်ႈဢမ်ႇၵိုမ်း။ ဢဝ်ၺၢၼ်ႇဢွၼ်ႇႁဝ်းသေ ပႂ်ႉတူၺ်းလွင်ႈဝႃႈ မၼ်းတူင်ႉတွတ်ႇ ၼဵတ်းသၢၼ်ႇ ၶူပ်းငၢၼ်ႈ ၵူၼ်ႉမူၺ်ႇ ထူၺ်ႈလူမ်းၵပ်ႉႁိပ်ႇ တိပ်ႇၸႂ်လူမ်ၸႂ် လႂ်ၵေႃႈၽုတ်းမႃး တူဝ်တြႃးမၢၼ်ႇမၢၼ်ႇ။ ဢဝ်ၺၢၼ်ႇယႅၵ်ႉၽႄႈ ၼႂ်းၵႄႈဢႃႇယုင်ႇ ယုၵ်ႉထၢပ်ႈ ၼၢမ်ႇထၢတ်ႈ ပရမတ်ႉၼႆႉသေ ဝႃႈဝႆႉၸိူင်ႉၼႆလႄႈ တေလႆႈၶဝ်ႈၸူးၼႂ်းပရမတ်ႉၼၼ်ႉယဝ်ႉ။ ပရမတ်ႉၼႆႉ ပဵၼ်ၼၢမ်ႇယုၵ်ႉၼၼ်ႉယဝ်ႉ။ မိူဝ်ႈယႅၵ်ႉတြႃးၼၼ်ႉ ယႃႇပေဝႃႈတိၼ်ၵဝ် ယႃႇပေဝႃႈမိုဝ်းၵဝ်၊ ဢၼ်သၢၼ်ႇၼၼ်ႉၵေႃႈ ယႃႇပေဝႃႈၵဝ်ၼဵတ်းၵဝ်သၢၼ်ႇ၊ မၼ်းပဵၼ်သၽေႃးတြႃး ပဵၼ်ယူႇလူႉယူႇ ႁင်းၵူၺ်းၶဝ်ၵူၺ်း။ မၼ်းပဵၼ်သၽေႃး ဢၼတ်ႉတတြႃး ပဵၼ်ယူႇလူႉယူႇ ႁင်းၵူၺ်းမၼ်းၵူၺ်း။ လွၼ်ႉၵႅၼ်ႇၵေႃႈဢမ်ႇမီး၊ ႁၢမ်ႈသီးၵေႃႈဢမ်ႇလႆႈ၊ ၶႅၼ်သီးၵေႃႈဢမ်ႇလႆႈ၊ ပဵၼ်ယူႇလူႉယူႇ ႁင်းၵူၺ်းၶဝ်ယဝ်ႉ။ ပဵၼ်သၽေႃးတြႃး ပဵၼ်လူႉၼၼ်ႉယဝ်ႉ။ ထၢတ်ႈလိၼ် ၼမ်ႉ ၾႆး လူမ်း တုမ်ႉတေႃႇ လေႃႇၺႃးၵၼ်သေ တႅၵ်ႇယူႇ ထုပ်ႉထုပ်ႉထပ်ႉထပ်ႉ လူႉယူႇ လႅဝ်ယူႇ ဝၼ်းၵူပ်းၶိုၼ်း ၶိုၼ်းၵူပ်းဝၼ်း။ လိူဝ်သေလူႉလႅဝ်ၵေႃႈ မၼ်းဢမ်ႇမီးသင်။ ၵွပ်ႈၼၼ် တူဝ်ၶၼ်ႇထႃႇႁဝ်းၼႆႉ ၸင်ႇလႆႈဝႃႈ ယုၵ်ႉထၢတ်ႈ ၼၢမ်ႇထၢတ်ႈ ပရမတ်ႉၼႆႉသေ တီႈၼိူဝ်ပရမတ်ႉၼႆႉ ယုၵ်ႉၼၢမ်ႇၼၼ်ႉ ႁဝ်းတူၺ်းၵႂႃႇ ႁႂ်ႈႁၼ် ဢၼ်ပဵၼ်ဢၼ်လူႉ ၸူႉၵၼ်သေ တႅၵ်ႇၵႂႃႇၸိူဝ်းၼၼ်ႉ ႁဝ်းလူဝ်ႇတူၺ်းၸိူဝ်းၼႆႉ။ ပေႃးႁၼ်ၸိူဝ်းၼႆႉ ပွင်ႇဝႃႈ ႁဝ်းၶဝ်ႈမႃးၼႂ်း ဝိပသ်သၼႃႇၺၢၼ်ႇၼၼ်ႉယဝ်ႉ။ ဢုတယပယၺၢၼ်ႇ ၺၢၼ်ႇႁၼ်ပဵၼ်လူႉ ဢၼ်ဝႃႈၼၼ်ႉ ပိူၼ်ႈႁွင်ႉဝႃႈ ဢၼ်ၼႆႉယဝ်ႉ။ ယုၵ်ႉထၢတ်ႈ ၼၢမ်ႇထၢတ်ႈ ပရမတ်ႉၼႆႉသေ ဢၼ်တေၵႄႇၶိုၼ်ႈ ၵႄႇၶိုၼ်ႈမႃးလႄႈ ဝိပသ်သၼႃႇၺၢၼ်ႇ တြႃးထိုၼႆႉၸမ်ႉ။ ဝိပသ်သၼႃႇၺၢၼ်ႇ ဢၼ်ဝႃႈၼၼ်ႉ ပေႃးႁဝ်းၽႄႈတိုၼ်းပၼ်မၼ်းၸိုင် ၵွႆးယူႇၵွႆးတေၵႄႇမႃးတိၵ်းတိၵ်း၊ ၵွႆးယူႇၵွႆးၵႄႇၶႅၼ်ႇမႃးတိၵ်းတိၵ်း၊ မၼ်းတေႁႅင်းယႂ်ႇမႃးတိၵ်းတိၵ်းယူႇ။ ႁဝ်းႁၼ်ပဵၼ်လူႉ ဢၼ်ဝႃႈၼၼ်ႉ မိူဝ်ႈပႆႇႁၼ်တႄႉ ႁဝ်းတေလႆႈၽိုၵ်းသေ ယိူၼ်ႉဢဝ် ၵၼ်ႈဢဝ် ၸိုၼ်ႈဢဝ် တိင်ႉဢဝ် တိုဝ်ႈဢဝ် ၼူၵ်ႇဢဝ် လႆႈႁဵတ်းၼၼ်ယူႇ။ ပိူင်လူင်မၼ်း ႁဝ်းတေလႆႈၶတ်းၸႂ် ႁႂ်ႈပေႃးယိူၼ်ႉလႆႈ တုၵ်ႉၶဝေႇတၼႃႇၼၼ်ႉယဝ်ႉ။ ယူႇၼႂ်းတုၵ်ႉၶဝေႇတၼႃႇသေ ၶတ်းၸႂ်ႁႃတူၺ်း ၼႂ်းၸဵပ်းၼႂ်းၶိုၼ်ႈၼၼ်ႉတႃႉ။ လွင်ႈဝႃႈမီးသၽေႃး ငၢၼ်ႈယိုၵ်ႉယိုၵ်ႉယၢၵ်ႉယၢၵ်ႉ သၢၼ်ႇၽိၼ်းၽိၼ်းၽွၼ်းၽွၼ်း ၼဵတ်းထိတ်းထိတ်းထွတ်းထွတ်း မၼ်းမီးၼႆ တေလႆႈၶႆႈထိုင်တိုၼ်းမၼ်းယဝ်ႉ။ ၸင်ႇဝႃႈ ၶႆႈၸွမ်းတိုၼ်းၶဝ်ၼႆ ၶႆႈၸွမ်းပိုၼ်းမၼ်းဢေႃႈ။ ယႃႇပေမႃးတူၺ်းဢဝ်တိူမ်ႈၼွၵ်ႈ ပိူၵ်ႇၼွၵ်ႈမၼ်းၼႆႉၵူၺ်း။ ၼႂ်းမၼ်းၸိူဝ်းၼၼ်ႉလႂ် ႁိမ်းမၼ်းၸိူဝ်းၼၼ်ႉလႂ် ပေႃးတူၺ်းၵႂႃႇၸိုင် မၼ်းမီးသၽေႃးပဵၼ်လူႉ မႃးၶွၼ်ႈၵၼ်ဝႆႉ မိူၼ်ၸိူင်ႉၼင်ႇ ၽွင်ၵိူဝ် မႃးၶွၼ်ႈၵၼ်ဝႆႉသေ ပဵၼ်ၵွၼ်ႈလူင်ၼၼ်ႉယဝ်ႉ။ ႁဝ်းလူဝ်ႇၶိုၼ်းဢဝ်ၺၢၼ်ႇပၵ်းတူၺ်း ႁႂ်ႈမၼ်းၶိုၼ်းယၢႆႈသေ သၢၼ်ႈၵႂႃႇ မိူၼ်ၸိူင်ႉၶိုၼ်းပဵၼ်ၽွင်ၵိူဝ်ၵႂႃႇၼၼ်ႉယဝ်ႉ။ တေလႆႈပၼ်ၶၢဝ်းယၢမ်းဢွၼ်ႁဝ်းသေ ၶတ်းၸႂ်ၵႂႃႇယူႇ ယေႃးၵီႇႁဝ်းၶဝ်။ ဝိပသ်သၼႃႇၺၢၼ်ႇၼႆႉ ပဵၼ်ၺၢၼ်ႇႁၼ်ပဵၼ်လူႉ။ ပဵၼ်လူႉၼၼ်ႉ သမ်ႉပဵၼ်မဵဝ်းလႂ်လႃႇ။ ၸဵပ်းမႃးယဝ်ႉသေ ယူႇႁိုင်ႁိုင် မွၵ်ႈ 10 မိၼိတ်ႉ 20 မိၼိတ်ႉယဝ်ႉ ၸင်ႇၵွႆႈႁၢႆၵႂႃႇ။ မိူဝ်ႈမၼ်းၸဵပ်းၼၼ်ႉ ပဵၼ်ဢိူဝ်ႈ၊ မိူဝ်ႈမၼ်းႁၢႆၼၼ်ႉ လူႉၵႂႃႇဢိူဝ်ႈ။ မဵဝ်းၼႆႉဢမ်ႇၸႂ်ႈ။ မဵဝ်းၼႆႉ ပိူၼ်ႈဝႃႈ ပဵၼ်လူႉႁၢင်ဝႃႈ။ ပွင်ႇဝႃႈ ပဵၼ်လူႉၶဵဝ်ႈမၢင်ႈ မၼ်းႁၢင်ႇၵၼ်ၼႃႇ။ ၸဵပ်းပေႃးတေလႆႈၶႂၢႆးၼႃႇလီႇ 1 ၼႃႇလီႇယဝ်ႉ ၸင်ႇၵွႆႈႁၢႆၼႆ ပဵၼ်ႁိုင်ႁိုင်သေ ၸင်ႇၵွႆႈလူႉၵႂႃႇ။ ဢၼ်ၼႆႉ မၼ်းႁႅင်ႈႁၢင်ႇၼႃႇၽႅဝ်။ ပေႃးၶဵဝ်ႈႁၢင်ႇၼႆ ႁဝ်းယႅမ်ႉၵိၼ်ၶဝ်ႈၵေႃႈ မၼ်းဢမ်ႇဢွၼ်ႇလႆႈ။ လူဝ်ႇႁႂ်ႈမၼ်းထီႇထီႇ။ ၼႂ်းၸဵပ်းၼၼ်ႉ ၸိမ်ၺၢၼ်ႇတႅတ်ႈၼႅတ်ႈ ဢဝ်ၺၢၼ်ႇႁဝ်းၸိမ်သေ တူၺ်းၶဝ်ႈလိုၵ်ႉလိုၵ်ႉ ပႂ်ႉတူၺ်းၼႂ်းၸဵပ်းၼၼ်ႉ ယူႇယူႇ တမ်မႃး ယူႇယူႇ သေႇၵႅၼ်း ၸိတ်းၵႅၼ်းၸွတ်ႇမႃး ၼၼ်ႉယဝ်ႉ ပဵၼ်ငိူၼ်ႈပဵၼ်လူႉမၼ်း။ ပေႃးမၼ်းတမ်မႃး သေႇမႃး တႅင်းမႃး ယွၼ်ႈမႃး ၵႅၼ်ႇမႃး ႁုတ်ႉႁႅင်းမႃးၸိုင် မၼ်းတေပဵၼ်သင်။ မၼ်းၸမ်တေသုတ်းယဝ်ႉ။ မၼ်းၸမ်တေၵွႆႁၢႆလႅဝ်ၽႅဝ်ယဝ်ႉ။ မၼ်းၼႄမႃး ငိူၼ်ႈမၼ်းဢိူဝ်ႈၼၼ်ႉ မိူၼ်ၸိူင်ႉၼင်ႇ ႁဝ်းတင်ႈမေႃႈၶဝ်ႈၼၼ်ႉယဝ်ႉ။ ပေႃးႁဝ်းတင်ႈႁိုင်မႃးၵေႃႈ ယူႇယူႇၵမ်ႉမႃး ပုၼ်ႉပုၵ်ႇၽုတ်းဢွၵ်ႇမႃး ပလွပ်ႉပလႅပ်ႉ။ ဢၼ်ၼၼ်ႉ မၼ်းပွင်ႇဝႃႈသင်၊ ပွင်ႇဝႃႈ ၵမ်ႉမႃး မၼ်းတေၽူတ်ႉမူတ်းမူတ်းယဝ်ႉၼႆယူႇ။ မၼ်းမီးတီႈပွင်ႇၸိူင်ႉၼၼ်ယဝ်ႉ။ ဢၼ်ႁဝ်းၼင်ႈသေ ၵၼ်ႈယၵ်ႉဝေႇတၼႃႇႁိုင်မႃးၼၼ်ႉ ယူႇၵမ်ႉမႃး ငၢၼ်ႈယိုၵ်းယိုၵ်းလူင်းမႃး၊ ယူႇၵမ်ႉမႃး တမ်တႅင်းလူင်းမႃး၊ သမ်ႉပေႃးတႅင်းၵႂႃႇ တင်းတူဝ်တင်းၶိင်းယဝ်ႉ။ သၽေႃးၸိူဝ်းၼၼ်ႉ မၼ်းပဵၼ်လၵ်ႉၶၼႃႇတေလူႉယဝ်ႉ။ ႁဝ်းလူဝ်ႇယိူၼ်ႉတူၺ်းထႅင်ႈ ယေႃးၵီႇၶဝ်၊ ယိူၼ်ႉတူၺ်း ပေႃးမၼ်းၶိုၼ်ႈႁႅင်း တႅင်းႁႅင်းမႃးၼႃႇၼႆၵေႃႈ ဢဝ်ၸႂ်ႁဝ်းမႃးဝႆႉတီႈလူမ်းၶဝ်ႈလူမ်းဢွၵ်ႇၼၼ်ႉသေ ယႃႁႅင်းၸႂ်ႁဝ်းၼိုင်ႈၵမ်း ႁွမ်ႁႅင်းၸႂ်ႁဝ်းယဝ်ႉ ၶိုၼ်းၵႂႃႇယၵ်ႉတူၺ်းၶိုၼ်း လႆႈႁဵတ်းၼၼ်ယဝ်ႉ။ ႁႂ်ႈမၼ်းပေႃးႁၼ်ၵႂႃႇပဵၼ်လူႉၼၼ်ႉ ယိူၼ်ႉၵေႃႈယိူၼ်ႉ ယၵ်ႉၵေႃႈယၵ်ႉ တေလႆႈဝႆႉၸႂ်ၸိူင်ႉၼၼ်ယၵ်ႉ။ ၺၢၼ်ႇဢၼ်ႁၼ်ပဵၼ်လူႉၼၼ်ႉ ႁွင်ႉဝႃႈ ဝိပသ်သၼႃႇၺၢၼ်ႇယဝ်ႉ။ ပေႃးဝႃႈ ဝိပသ်သၼႃႇၺၢၼ်ႇပဵၼ်မႃးယဝ်ႉ မၼ်းတေသိုပ်ႇပဵၼ်သင်ၼႆ ဢၼ်တေၵႄႇၶိုၼ်ႈ ၵႄႇၶိုၼ်ႈမႃးလႄႈ ဝိပသ်သၼႃႇၺၢၼ်ႇ တြႃးထုၼႆႉသမ်ႉ ႁႂ်ႈမၼ်းသူၼ်းၸူး ၵုမ်ႉၸွႆႈႁုပ်ႈလႆႈ သေႃးတႃႇပတ်ႉတိမၵ်ႉ၊ သေႃးတႃႇပတ်ႉတိၽူဝ်ႇ၊ သၵတႃႇၵႃႇမိမၵ်ႉ၊ သၵတႃႇၵႃႇမိၽူဝ်ႇ၊ ဢၼႃႇၵႃႇမိမၵ်ႉ၊ ဢၼႃႇၵႃႇမိၽူဝ်ႇ၊ ဢရႁတ်ႉတမၵ်ႉ၊ ဢရႁတ်ႉတၽူဝ်ႇ၊ လေႃးၵုတ်ႉတရႃႇၺၢၼ်ႇ တူၵ်းမႃး တမ်ႈၵၢင်ဢူၵ်းၼႆႉသေ ဝိပသ်သၼႃႇၺၢၼ်ႇႁဝ်းၼၼ်ႉ ပေႃးႁဝ်းသိုပ်ႇၽႄႈ သိုပ်ႇယၵ်ႉၸိုင် မၼ်းတေႁႅင်းယႂ်ႇမႃး တေၵႄႇၶိုၼ်ႈမႃးတိၵ်းတိၵ်းယူႇ။ ၺၢၼ်ႇၵႄႇမႃးဢၼ်ဝႃႈၼၼ်ႉ ပွင်ႇဝႃႈ ႁဝ်းႁၼ်ပဵၼ်လူႉၼမ်မႃးၼၼ်ႉယဝ်ႉ။ ဢမ်ႇၸႂ်ႈဝႃႈ ႁဝ်းႁၼ်တီႈၽႃႇတိၼ်ဢွၼ်ႇႁဝ်းဢၼ်လဵဝ်ၵူၺ်း၊ လုၵ်ႉဢဝ်တီႈၶၼ်ႇထႃႇႁဝ်းသေတီႈတီႈ တီႈတိၼ်ႁဝ်းဢမ်ႇၼၼ် တီႈပၢႆတိၼ်ႁဝ်း ဢမ်ႇၼၼ်ၵေႃႈ တီႈႁူဝ်ၶဝ်ႇႁဝ်း ဢမ်ႇၼၼ်ၵေႃႈ တီႈမိုဝ်းႁဝ်းႁိုဝ် ဢမ်ႇၼၼ်ၵေႃႈ တီႈၵွၼ်ႈၸဵပ်းလူင်ႁဝ်းၼၼ်ႉႁိုဝ် လုၵ်ႉတီႈၼၼ်ႈသေ မၼ်းတေၵိုင်ႉၵၢင်ႉၶိုၼ်ႈၵႂႃႇ ၽိူဝ်ႇသေ ၼမ်မႃး ၼမ်မႃးသေ ၵႄႇၶႅၼ်ႇမႃး မၼ်းတေၽိူဝ်ႇၸွတ်ႇၵႂႃႇ တင်းတူဝ်တင်းၶိင်း သမ်ႉပေႃးတၢၼ်ႇ ပိူၼ်ႈဢဝ်ၽွင်ၵႅပ်ႇၽွင်ႁမ်း ၽုၵ်ႇပၼ်ႁဝ်းၼၼ်ႉယဝ်ႉ။ သမ်ႉပေႃးတၢၼ်ႇ ႁဝ်းဢမ်ႇၼုင်ႈသိူဝ်ႈၼုင်ႈၶူဝ်းသေ ၵႂႃႇယူႇၼႂ်းၽူၼ်မႃႉလႅၼ်ႈလူင်ၼၼ်ႉ ႁၢတ်ႇသႂ်ႇႁဝ်း ႁၢတ်ႇသႂ်ႇႁဝ်း တင်းတူဝ်တင်းၶိင်းၼၼ်ႉယဝ်ႉ။ သၽေႃးပဵၼ်လူႉ တီႈတူဝ်ႁဝ်းၼၼ်ႉ တႅၵ်ႇသႂ်ႇႁဝ်း တႅၵ်ႇၽွပ်ႈၽွပ်ႈၽႅပ်ႈၽႅပ်ႈ သၢၼ်ႈၽိၼ်းၽိၼ်းၽွၼ်းၽွၼ်း တင်းတူဝ်ယဝ်ႉ။ ဢၼ်ၼၼ်ႉယဝ်ႉ ဝိပသ်သၼႃႇၺၢၼ်ႇႁႅင်းယႂ်ႇမႃး။ ဢၼ်ႁဝ်းတိုၵ်ႉႁၼ်ပဵၼ်လူႉ ဢိတ်းဢွတ်း ၸွမ်းၽႃႇတိၼ်ႁဝ်း ၽႃႇမိုဝ်းႁဝ်း ၵႅမ်ႈဢွၼ်ႇႁဝ်း ၼင်ဢွၼ်ႇႁဝ်း ၼိုင်ႈဢိတ်းၸိူဝ်းၼၼ်ႉ မၼ်းပဵၼ် တုၵ်ႉပလဝိပသ်သၼႃႇယဝ်ႉ။ ပွင်ႇဝႃႈ ၺၢၼ်ႇဝိပသ်သၼႃႇ ဢၼ်တိုၵ်ႉႁႅင်းဢေႇၼႆယဝ်ႉ။ ပေႃးဝႃႈ တုၵ်ႉပလဝိပသ်သၼႃႇ ၺၢၼ်ႇႁႅင်းယႂ်ႇမႃးၼႆတႄႉ ႁၼ်ပဵၼ်လူႉၸွတ်ႇတင်းတူဝ်တင်းၶိင်းယဝ်ႉ။ ဢၼ်ၼၼ်ႉႁွင်ႉဝႃႈ ပလဝဝိပသ်သၼႃႇၺၢၼ်ႇယဝ်ႉ။ ၺၢၼ်ႇဢၼ်ၼၼ်ႉ မၼ်းတေၵႄႇၶိုၼ်ႈ ၵႄႇၶိုၼ်ႈမႃးတိၵ်းတိၵ်း။ ဢၼ်ၼႆႉယဝ်ႉ တေဢွၼ်ႁွတ်ႈထိုင် ပဵၼ်လူႉသုတ်း မၵ်ႉၺၢၼ်ႇၽူဝ်ႇၺၢၼ်ႇၽုတ်း။ ပေႃးဝိပသ်သၼႃႇၺၢၼ်ႇႁႅင်းယႂ်ႇမႃး သမ်ႉၸၢင်ႈပဵၼ်သင်လႃႇ ပေႃးၼႆၸိုင် ယွၼ်ႉပိူဝ်ႈႁဝ်းဢမ်ႇယၢမ်ႈထူပ်းသေပွၵ်ႈလႄႈ ၼႂ်းၸႂ်ႁဝ်းၸၢင်ႈဝႃႈ ဢလူဝ်း တူၺ်းတီႈလႂ်ၵေႃႈ တူင်ႉတူင်ႉတွတ်ႇတွတ်ႇ ၼိတ်းၼိတ်းသၢၼ်ႇသၢၼ်ႇ လူင်ၵႂႃႇ တင်းတူဝ်တင်းၶိင်း သမ်ႉပေႃးသၼ်ႇလူၺ်ႈလူၺ်ႈယဝ်ႉ။ တႅၵ်ႇယိုၵ်းယိုၵ်းယၵ်းယၵ်းၵႂႃႇ တင်းမူတ်းယဝ်ႉ။ ပေႃးပဵၼ်ၸိူင်ႉၼၼ်မႃး ၸႂ်ယေႃးၵီႇ ဢၼ်ႁၼ်ပဵၼ်လူႉၸွတ်ႇ တင်းတူဝ်တင်းၶိင်းၼၼ်ႉ ၸႂ်မၼ်းၵေႃႈ တေတွတ်ႇမႃးႁႅင်းၼႃႇ၊ မၢၵ်ႇႁူဝ်ၸႂ် တေတွတ်ႇမႃးႁႅင်းၼႃႇ၊ တွတ်ႇတုၵ်ႉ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 ။ မၢင်ၵမ်း ၸႂ်ၼႆႉ သၢၼ်ႈႁႅင်းၼႃႇ၊ သမ်ႉပေႃးသၼ်ႇလဝ်ႇလဝ်ႇ ၵေႃႈပဵၼ်မႃး၊ သမ်ႉပေႃးတၢၼ်ႇပိူၼ်ႈဢဝ် ၸၢၵ်ႈထေႃးရၸီးလူင် မႃးၼူဝ်းၼႂ်းႁူဝ်ၸႂ်ႁဝ်းယဝ်ႉ။ ၸႂ်ၼႆႉ သမ်ႉပေႃးသၼ်ႇတိုၼ်းတိုၼ်းၵေႃႈ ၸၢင်ႈပဵၼ်မႃး။ ပေႃးပဵၼ်မႃးၸိူင်ႉၼၼ် ပေႃးယေႃးၵီႇႁဝ်းၶဝ် ဢမ်ႇယၢမ်ႈႁူႉဝႆႉ ဢမ်ႇယၢမ်ႈငိၼ်းဝႆႉ ဢမ်ႇမီးသတိတြႃးဝႆႉ ဢမ်ႇယၢမ်ႈထွမ်ႇဝႆႉ ပေႃးၼႆၸိုင် ႁဝ်းၸၢင်ႈပဵၼ်သင်ၼႆ ၸႂ်ၵူဝ်ၼႆႉ မၼ်းၸၢင်ႈဢွၵ်ႇမႃး။ ပဵၼ်ၸိူင်ႉၼႆ ၵဝ်ပႄႉလီၵူဝ်ဢေႈ၊ ႁူဝ်ၸႂ်ၵဝ်သၼ်ႇၼႃႇၼႆ၊ ၵဝ်ပဵၼ်လူမ်းမၢၵ်ႇႁူဝ်ၸႂ်ၶိုၼ်ႈယူဝ်း တေဝႃႈၸိူင်ႉၼႆသေ ႁဝ်းၸၢင်ႈပူတ်းတြႃးႁဝ်းပႅတ်ႈယဝ်ႉ။ ယႃႇပေပူတ်း သုတ်းတီႈပဵၼ်ၼႂ်းတြႃးလူင်။ ႁၼ်ပဵၼ်လူႉၸိူင်ႉၼႆသေ မၼ်းၶႂ်ႈပဵၼ်ႁိုဝ် ပွႆႇမၼ်းပဵၼ်လူႉ၊ တီႈၼႆႈ ႁဝ်းလူဝ်ႇပေႉၸႂ်ဢိူဝ်ႈ။ ဢၼ်ၼႆႉ တြႃးမႃးၸၢမ်းႁဝ်း ၵမ်းလိုၼ်းသုတ်းယဝ်ႉ။ တြႃးမႃးၸၢမ်း ယေႃးၵီႇၵေႃႉၼႆႉ ၸွင်ႇမၼ်းပေႉၸႂ်ႁႃႉ ဢမ်ႇပေႉၸႂ်ႁႃႉ၊ မၢၵ်ႇႁူဝ်ၸႂ်မၼ်း တွတ်ႇပေႃးပဵၼ်တၢၼ်ႇၼႆႉ ၸွင်ႇမၼ်းတေၵူဝ်ႁႃႉ။ ပေႃးဝႃႈႁဝ်းၵူဝ်သေ ႁဝ်းပူတ်းတြႃးႁဝ်းပႅတ်ႈၼႆၵေႃႈ ဝၢၼ်ႇၶဝ်ႈသွႆး မႃးၽႅဝ်တီႈႁိမ်းႁဝ်းယဝ်ႉ ႁဝ်းသမ်ႉဢမ်ႇၵိၼ်သေ ႁဝ်းသမ်ႉၵႂႃႇပၢႆႈ လူမ်ႉပႅတ်ႈၼၼ်ႉယဝ်ႉ။ ၸမ်တေလႆႈၵိၼ်ယႅၼ်ႉယႅၼ်ႉၼၼ်ႉ လူဝ်ႇမီးသတိ။ မိူဝ်ႈၽွင်းပဵၼ်ၸႂ်သၼ်ႇၸႂ်ၸႃႉမႃးၼၼ်ႉ ႁႃတီႈလိုဝ်ႈၸႂ် ပေႃးဢမ်ႇၶႂ်ႈလႆႈယဝ်ႉ။ ႁႃႁူးဢွၵ်ႇမၼ်းၵေႃႈ ဢမ်ႇၶႂ်ႈလႆႈ။ ၵႂၢမ်းတႆးႁဝ်းဝႃႈ ပဵၼ်ၸႂ်ၵွၵ်ႇၵိၵွၵ်ႇၵႅၵ်ႇ ဢၼ်ဝႃႈၼၼ်ႉယဝ်ႉ။ ၸႂ်ၸႃႉၸႂ်မိူဝ်ႇ ၸၢင်ႈပဵၼ်မႃးယဝ်ႉ။ ပဵၼ်ႁိုဝ်ၵေႃႈယဝ်ႉ ယေႃးၵီႇႁဝ်းၶဝ် ဢဝ်ၸႂ်ႁဝ်းၶိုၼ်းဝႆႉတီႈ လူမ်းၶဝ်ႈလူမ်းဢွၵ်ႇဢွၼ်ႇ 10 ၵမ်း 20 ၵမ်းသေ ၶိုၼ်းမႄးတူၺ်းပဵၼ်လူႉ ဢၼ်သၢၼ်ႈၸွတ်ႇတင်းတူဝ်တင်းၶိင်းၼၼ်ႉတႃႉ။ တႅပ်းတတ်းၸႂ်ဝႃႈ ႁႂ်ႈပဵၼ်ႁိုဝ်ၵေႃႈ ဢဝ်တြႃးဝႃႈယဝ်ႉ တေလႆႈပေႉၸႂ်ယဝ်ႉ။ ပေႃးဢဝ်တြႃးဝႃႈၼႆ ပဵၼ်လူႉႁဝ်းၼၼ်ႉ မၼ်းတေဢွၼ်ႁဝ်းၵႂႃႇ တီႈဢမ်ႇပဵၼ်ဢမ်ႇလူႉၼၼ်ႉယဝ်ႉ။ ဢၼ်ၼၼ်ႉတႄႉ တြႃးတေဢွၼ်ၵႂႃႇ ႁင်းမၼ်းၵူၺ်း။ ႁဝ်းတင်ႈၸႂ်ႁဵတ်းဢဝ် မၼ်းဢမ်ႇလႆႈ။ ၵၢၼ်ယေႃးၵီႇၶဝ်တႄႉၵေႃႈ တေလႆႈမီးသတိ ယႂ်ႇယႂ်ႇသေ ပႂ်ႉတူၺ်းပဵၼ်လူႉၵူၺ်း။ မၼ်းၶႂ်ႈပဵၼ်ႁိုဝ်ပဵၼ်လူႉ၊ မၼ်းၶႂ်ႈပဵၼ်လူမ်ႉတၢႆၵေႃႈယဝ်ႉ၊ ၶႂ်ႈတႅၵ်ႇတႅၵ်ႇ ၶႂ်ႈယၢႆႈယၢႆႈၵေႃႈယဝ်ႉ၊ ဢဝ်မၼ်းဝႃႈလႃႈ၊ ဢဝ်တြႃးဝႃႈၵႂႃႇၼႆ ၸုၼ်ႉဢၼ်ဝႃႈၼၼ်ႉ ပဵၼ်ၵမ်းၼႆႉယဝ်ႉ။ ပေႃးပဵၼ်ၸိူင်ႉၼၼ်မႃး လူဝ်ႇမေႃဝႆႉၸႂ် မၢၼ်ႇမႅၼ်ႈယဝ်ႉ။ ယႃႇပေပူတ်းတြႃးႁဝ်းပႅတ်ႈ၊ ယႃႇပေၵူဝ်။ ၸဝ်ႈသြႃႇႁဝ်းဝႃႈ ယႃႇပေၵူဝ်ဝႃႈ ၼႆႉပဵၼ်တြႃးဝႃႈၼႆ ဝႆႉသတိယႂ်ႇယႂ်ႇသေ ၶိုၼ်းႁွမ်ႁႅင်းၸႂ် ဢဝ်လူမ်းၶဝ်ႈလူမ်းဢွၵ်ႇ မွၵ်ႈ 10 ၵမ်း သိုပ်ႇယၵ်ႉတူၺ်း သၽေႃးပဵၼ်လူႉ ဢၼ်သၢၼ်ႈယူႇတင်းတူဝ်တင်းၶိင်းၼၼ်ႉတႃႉ။ မၼ်းတေသိုပ်ႇပဵၼ်ႁိုဝ်ၵႂႃႇၼႆၼၼ်ႉတႄႉ တေလႆႈႁူႉဝႃႈ တြႃးတေဢွၼ်ပဵၼ်ၵႂႃႇၵူၺ်းၼႆယဝ်ႉ။ ၽွင်းတိုၵ်ႉယၵ်ႉတြႃးပဵၼ်လူႉယူႇၼၼ်ႉ မၼ်းတေၽႅတ်းၵႂႃႇႁႃႉ၊ မၼ်းလပ်းမိင်းၵႂႃႇႁႃႉ၊ ဢမ်ႇၼၼ်ၵေႃႈ ၼႂ်းၸႂ်ႁဝ်းၵလိုၵ်ႉၼႆ မၼ်းတေမေႃးမႃးႁႃႉ၊ တြႃးတေဢွၼ်ပဵၼ်ၵႂႃႇ ႁင်းၵူၺ်းမၼ်းၵူၺ်း။ ႁဝ်းႁဵတ်းပဵၼ်ဢဝ်ဢမ်ႇလႆႈ၊ ယွၼ်ႉဝႃႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇ၊ သၽေႃးတြႃးၼႆႉ မၼ်းပဵၼ်ဢၼတ်ႉတၼၼ်ႉယဝ်ႉ။ ၺၢၼ်ႇဢၼ်ႁၼ်ပဵၼ်လူႉတင်းတူဝ်ၼႆႉ ႁွင်ႉဝႃႈ ပရဝဝိပသ်သၼႃႇၺၢၼ်ႇသေ ဢၼ်ၼၼ်ႉယဝ်ႉ တေၶဝ်ႈၸူး လေႃးၵုတ်ႉတရႃႇ မၵ်ႉၺၢၼ်ႇၽူဝ်ႇၺၢၼ်ႇ။ ၼႂ်းၵႂၢမ်းၶၢမ်ႇပတိၺိၺ်ႇတႄႉ ဝႃႈဝႆႉ လေႃးၵုတ်ႉတရႃႇၺၢၼ်ႇ တူၵ်းမႃး တမ်ႈၵၢင်ဢူၵ်းၼႆႉသေ ထူပ်းႁၼ် ဢႃႇယုင်ႇၼိပ်ႉပၢၼ်ႇ သိုဝ်ႈၼႃႈတၼ်းတႃၼႆယဝ်ႉ။ လေႃးၵုတ်ႉတရႃႇ မၵ်ႉၺၢၼ်ႇၽူဝ်ႇၺၢၼ်ႇၼၼ်ႉတႄႉ မီးသီႇၸၼ်ႉသေ ပဵၼ်သေႃးတႃႇပတ်ႉတိမၵ်ႉၺၢၼ်ႇၽူဝ်ႇၺၢၼ်ႇ၊ သၵတႃႇၵႃႇမိမၵ်ႉၺၢၼ်ႇၽူဝ်ႇၺၢၼ်ႇ၊ ဢၼႃႇၵႃႇမိမၵ်ႉၺၢၼ်ႇၽူဝ်ႇၺၢၼ်ႇ၊ ဢရႁတ်ႉတမၵ်ႉၺၢၼ်ႇၽူဝ်ႇၺၢၼ်ႇယဝ်ႉ။ တႃႇတေႁွတ်ႈထိုင် သေႃးတႃႇပတ်ႉတိမၵ်ႉၺၢၼ်ႇၽူဝ်ႇၺၢၼ်ႇၼၼ်ႉၵေႃႈ တေလႆႈယၵ်ႉတူၺ်း သၽေႃးတြႃး ပဵၼ်လူႉတီႈၶၼ်ႇထႃႇသေ ပေႃးဝႃႈ ၺၢၼ်ႇဝိပသ်သၼႃႇ ဢၼ်ႁႅင်းယႂ်ႇၼၼ်ႉ ဢွၼ်ႁွတ်ႈၵႂႃႇတီႈ ဢမ်ႇပဵၼ်ဢမ်ႇလူႉၵေႃႈ ႁွတ်ႈထိုင် သေႃးတႃႇပတ်ႉတိမၵ်ႉၺၢၼ်ႇၽူဝ်ႇၺၢၼ်ႇယဝ်ႉ။ တႃႇတေၶိုၼ်ႈထႅင်ႈ တြႃးထၢၼ်ႈၼိူဝ်ၸိူဝ်းၼၼ်ႉၵေႃႈ တေႃႈတေလႆႈသိုပ်ႇယၵ်ႉတူၺ်း ၶၼ်ႇထႃႇပဵၼ်လူႉၵူၺ်းၼင်ႇၵဝ်ႇ။ မိူဝ်ႈယၵ်ႉတြႃးဝိပသ်သၼႃႇၼႆႉ တေဢမ်ႇလႆႈတူၺ်းၸွမ်းဢႃႇယုင်ႇ၊ ၵမ်ႈၽွင်ႈ ၵႆႉလႆႈႁၼ်ၼႂ်းတႃၼႂ်းၸႂ်၊ ၵႆႉလႆႈႁၼ်သေ တူၺ်းၸွမ်း ႁၢင်ႈၽြႃးမိၼ်သၢၼ်ႇမႃး ၼိူဝ်ၵၢင်ႁၢဝ်လႂ်၊ ႁၼ်ႁၢင်ႈရႁၼ်းတႃႇၶဝ် မိၼ်သၢၼ်ႇမႃးလႂ် ငဝ်းလႅင်းလႂ် ၸိူဝ်းၼၼ်ႉယဝ်ႉ။ ဢၼ်ၼၼ်ႉ ပဵၼ်ၼိမိၵ်ႈဢႃႇယုင်ႇၵူၺ်းလႄႈ တေဢမ်ႇလႆႈတူၺ်း။ ပေႃးႁၼ်မႃးၵေႃႈ တေဢမ်ႇလႆႈၸပ်းၸႂ်၊ တေလႆႈလႅၵ်ႈလၢႆႈ ဢႃႇယုင်ႇတၢင်ႇပိူင်သေ ၶိုၼ်းတူၺ်းလွင်ႈသၽေႃး ပဵၼ်လူႉၼႂ်းတူဝ်ၸဝ်ႈၵဝ်ႇၼၼ်ႉၵူၺ်း။ ပေႃးဝႃႈ ဢႃႇယုင်ႇၸိူဝ်းၼၼ်ႉ ငဝ်းလႅင်းၸိူဝ်းၼၼ်ႉ ဢမ်ႇႁၢႆၼႆ မိုၼ်းတႃပႅတ်ႈ ၼိုင်ႈၵႅပ်ႉၼိုင်ႈၵမ်းသေ ၶိုၼ်းသိုပ်ႇယၵ်ႉတူၺ်းတြႃး သၽေႃးပဵၼ်လူႉ သၽေႃးဝေႇတၼႃႇ ပဵၼ်လူႉၸိူဝ်းၼၼ်ႉၵူၺ်းတႃႉ။ ပေႃးၼင်ႈတြႃးႁိုင်မႃးသေ မၢင်ၵေႃႉ ၸၢင်ႈသၼ်ႇသၼ်ႇသၢႆသၢႆ သၼ်ႇသၼ်ႇဝႆဝႆယဝ်ႉ။ ပေႃးပဵၼ်ၼၼ်မႃး ႁဝ်းယႃႇပေသၼ်ႇၸွမ်း၊ ၼင်ႇႁိုဝ်မၼ်းတေဢမ်ႇသၼ်ႇၼၼ်ႉ တေလႆႈၶတ်းဝႆႉယူႇ။ သင်သၼ်ႇတိၵ်းတိၵ်းၸိုင် ၶိုၼ်းမႄးလႅၵ်ႈလၢႆႈ လၢႆးၼင်ႈႁဝ်းတႃႉ။ သင်ဝႃႈလႆႈႁၼ်သေၵေႃႉၵေႃႉ သၼ်ႇၸိူင်ႉၼၼ်ၸိုင် ၸိူဝ်းဢၼ်မီးႁိမ်းႁွမ်းၸမ်ၼၼ်ႉ ၸွႆႈၵၼ်ဢဝ်ၵုသူဝ်ႇသေ ဢဝ်မိုဝ်းႁဝ်းၵႂႃႇယိပ်းပၼ်ႁူဝ်ၶဝ်ႇမၼ်း ဢမ်ႇၼၼ် ႁူဝ်မႃႇမၼ်းသေ ပၼ်သတိဝႃႈ ဝႆႉသတိလႄႈ ယေႃးၵီႇ၊ ထိင်းတူဝ်ထိင်းၸႂ် ႁႂ်ႈၼိမ်မၼ်ႈတႃႉ ၼႆတႃႉ။ ပေႃးၸွႆႈပၼ်ၸိူင်ႉၼၼ်ၸိုင် ပဵၼ်ၵၢၼ်လီၵုသူဝ်ႇလူင်ယဝ်ႉ။ မၢင်ၵေႃႉၼႆႉ ယွၼ်ႉပိူဝ်ႈမီးဝူတ်ႈဝၼ်းလင်ၵေႃႈ ၸၢင်ႈသၼ်ႇၸိူင်ႉၼၼ်ယဝ်ႉ။ မၢင်ၵေႃႉသမ်ႉ တေလႆႈဝႃႈ ယွၼ်ႉပိူဝ်ႈ ပရလေႃးၵၶဝ် မႃးယွၼ်းၵုသူဝ်ႇတၢင်းလီၵေႃႈ ၸၢင်ႈသၼ်ႇၸိူင်ႉၼၼ်ယဝ်ႉ။ ပေႃးပဵၼ်ၼၼ်ၸိုင် တေလႆႈႁႃဢဝ် သင်ႇၵၢၼ်းၸုမ်ႇၼိုင်ႈသေ လူႇတၢၼ်းပၼ် တမ်ႈတီႈသင်ႇၶႃႇသေ ၸႅၵ်ႇၽႄၵုသူဝ်ႇပၼ်ၶဝ်တႃႉ။ ပေႃးႁဵတ်းၼၼ်ပၼ်ၶဝ်ၸိုင် ႁဝ်းၼင်ႈၵၢၼ်တြႃးၵေႃႈ တေၼိမ်လီၵႂႃႇၶိုၼ်းယူႇယဝ်ႉ။ ၶေႃႈသပ်းလႅင်း ပရိၺ်ႇၺၢၼ်ႇ ၽၢႆႇတႂ်ႈသုတ်းယဝ်ႉ။ ၸဝ်ႈသုၶမ်း တၢင်ႉယၢၼ်း တၵသီႇလ မႁႃႇထမ်ႇမႃႇသရိယ မႁႃႇၵမ်ႇမထႃႇၼႃႇသရိယ တႃႈၵုင်ႈ။